မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႃႇ မႃး သဵင်မႃးၶႃႈၼႆႉ။ သဵင်မႃး သဵင်မႃး။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တီႈၶႃႈႁၵ်ႉၵူႈၵေႃႉၶႃႈ။ ၶႃႈႁဝ်းႁၵ်ႉၵူႈၵေႃႉ ၼပ်ႉယမ်ၵႃႇရဝ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ မိူၼ်ၵၼ်ၶႃႈၼေႃႈ။ မႂ်ႇသုင် မႂ်ႇသုင်။ ၵႂၢမ်းဢၼ်ဝႃႈ မႂ်ႇ ဢၼ်ဝႃႈၼၼ်ႉ ပွင်ႇဝႃႈ ပဵၼ်မင်ႇၵလႃႇလီၶႃႈ။ မႂ်ႇ ႁူပ်ႉၵၼ်မႂ်ႇ ႁၼ်ၵၼ်မႂ်ႇ ထူပ်းၵၼ်မႂ်ႇ လႆႈထွမ်ႇမႂ်ႇ လႆႈႁၼ်မႂ်ႇ လႆႈငိၼ်းမႂ်ႇ လႆႈႁူႉမႂ်ႇ ဢၼ်ၼႆႉပွင်ႇဝႃႈမႂ်ႇ။ သုင် ဢၼ်ဝႃႈၼၼ်ႉ သုင်ၼႆႉၼႆႉ ၶိုၼ်ႈယႂ်ႇမႂ်ႇသုင် ဢၼ်ယူႇတီႈသုင်သုင်ၼႃႇ ၶိုၼ်ႈယႂ်ႇမႂ်ႇသုင်ၼႃႇ ၸင်ႇဝႃႈသုင်။ မႂ်ႇသုင်ၼႆႉ မၼ်းၶႅမ်ႉၼႃႇ မႂ်ႇၵေႃႈမႂ်ႇ သုင်ၵေႃႈသုင်ၼႃႇ။ ၽိုၵ်းဝႃႈၼမ်ၼမ် ၽိုၵ်းဝႃႈႁႂ်ႈၸပ်းၸူပ်း တိၵ်းတိၵ်းၼႃႇ။ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼႆႉ။ မိူဝ်ႈလဵဝ်ၼႆႉ ၼႂ်းမိူင်းထႆးၼႆႉ ႁဝ်းၶႃႈၵႂႃႇတၢင်းလႂ်ၵေႃႈ ၸိူဝ်းဢၼ်ၶဝ်ႁူႉၸၵ်းႁဝ်းၼၼ်ႉ ၶဝ်လၢတ်ႈၵႂၢမ်းတႆးတေႃႇႁဝ်းဢႃႈၼႃႇ။ ပီႈၼွင်ႉယူၼ်း ပီႈၼွင်ႉထႆး ပီႈၼွင်ႉၸၢဝ်းၶိူဝ်း ၵူႈၸၢဝ်းၶိူဝ်း ၸဵမ်ဢႃးၶႃႇ ၸဵမ်မူင်ႉ ၸဵမ်မႅဝ်ႉ ၸဵမ်ယၢင်း ၸဵမ်ပလွင်ႈ ပဢူဝ်း ၸဵမ်ဢီႇၵေႃႇမူႇသိူဝ်း ၸဵမ်လီႇသေႃး ၵူႈၽဝ်ႇၽဝ်ႇ ၸိူဝ်းဢၼ်ႁူႉၸၵ်းလုင်းသြႃႇၼႆႉ ပေႃးႁၼ်လုင်းသြႃႇၼႆႉ ၶဝ်လၢတ်ႈၵႂၢမ်းတႆးတေႃႇၵမ်းလဵဝ် မႂ်ႇသုင်ၶႃႈၼႃႇ။ ပေႃးဝႃႈလုင်းသြႃႇဢွၵ်ႇလၢႆးၵၢၼ် ၶဝ်သမ်ႉႁၼ်ၼႂ်းၾဵတ်ႉပုၵ်ႉၶဝ် ႁၼ်ၼႂ်းမိုဝ်းထိုဝ်ၶဝ် ပေႃးၶဝ်ႁၼ်ၼႆ ၶဝ်ယၵ်ႉတူၺ်းႁႄ ပေႃးလုင်းသြႃႇဝၢႆႇတူၺ်းၶဝ်ၼႆ ၶဝ်ဝႃႈ မႂ်ႇသုင်ၶႃႈ။ ၶဝ်ႁူႉၸၵ်းလုင်းသြႃႇ။ ၼႆႉၵေႃႈ မႂ်ႇသုင်တင်းသဵင်ႈၶႃႈၼေႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၶၢဝ်းယၢမ်းၵေႃႈၶႅမ်ႉဢႃႈ၊ ၶႃႈႁဝ်းတေလၢတ်ႈ လွင်ႈၶဵင်ႇၸဝ်ႈၽြႃး၊ လွင်ႈၶဵင်ႇၸဝ်ႈၽြႃး၊ လွင်ႈၵူဝ်းၵႂၢႆႇၸဝ်ႈၽြႃး၊ သိုပ်ႇၵႂႃႇၵေႃႈ ၵူဝ်းၵႂၢႆႇၸဝ်ႈရႁၼ်းတႃႇ၊ သိုပ်ႇၵႂႃႇၵေႃႈ ၵူဝ်းၵႂၢႆႇၸဝ်ႈၶုၼ်ၽီၶုၼ်သၢင်၊ သိုပ်ႇၵႂႃႇၵေႃႈ ၵူဝ်းၵႂၢႆႇၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း၊ သဵင်ႈၵႃႈႁူမ်ႈပႃးၸဝ်ႈပိင်ႇၺႃႇ လႄႈၵေႃႈ ၸဝ်ႈဢွင်ႇမၢၼ် ဢၼ်ၶႃႈႁဝ်းႁၢင်ႈႁႅၼ်းဝႆႉၶမ်ႈၼႆႉ ထွမ်ႇၸွမ်းၵၼ်ၸၢမ်းတူၺ်းဝႃႈ တီႈမိူင်းထႆးၼႆႉ မိူင်းဢၼ်ပဵၼ်ဝႃႈမိူင်းထႆး မိူင်းထႆးၼႆႉ ပိူၼ်ႈဝႃႈပဵၼ်မိူင်းသထေး မိူင်းၶိုၼ်ႈယႂ်ႇမႂ်ႇသုင် မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း မီးၸဝ်ႈၼၢင်းႁေႃၶမ်း ဢုပ်ႉပိူင်ႇၽွင်းငမ်းမိူင်း ပဵၼ်မိူင်းဢၼ်မီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပဵၼ်ၸိၵ်းၸွမ် ဢုပ်ႉပိူင်ႇဝၢၼ်ႈမိူင်းဝႆႉ လႄႈဝႃႈပဵၼ်မိူင်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ မိူင်းၵတ်းမိူင်းယဵၼ် မိူင်းဢၼ်ၶိုၼ်ႈယႂ်ႇမႂ်ႇသုင် မိူင်းဢၼ်လီၵျေႃႇလီပျေႃႇလီသိူဝ်း ၼႂ်းၵမ်ႇၽႃႇလုၵ်ႈၼိုင်ႈ။ ၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ မိူင်းသုၶဝတီၼႆဝႃႈ။ ၵႂၢမ်းပႃႇလိၶဝ်ႁွင်ႉ မိူင်းသုၶဝတီ။ သုၶၵေႃႈ ၶျၢမ်းသႃႇၼၼ်ႉၼႃႇ။ ဝတီၼႆႉၵေႃႈ ဝတီၼႆႉၶဝ် ပေႃးႁဝ်းႁၼ်ၵၼ်ၼႆႉ ၶဝ်ဝႃႈ ဝတီတႄႉတႄႉ ၵွင်ႈၶႂ်ႈပွင်ႇဝႃႈ မႂ်ႇသုင်ၼၼ်ႉၼႃႇၵႃႈၼႃႇ။ ပေႃးဝႃႈ သဝၢတ်ႇတီၶပ်ႉၼႆ သမ်ႉဝႃႈ မႂ်ႇသုင်မိူၼ်ၵၼ်ၼႃႇ။ ၵူၺ်းၵႃႈ ၶဝ်ဢမ်ႇၸႂ်ႉ သဝၢတ်ႇတီၶပ်ႉ ၶဝ်ဝႃႈ ဝတီ ႁၼ်ၵၼ်ၵေႃႈ ဝတီ သုၶဝတီၼႆႉ မိူင်းၼႆႉပဵၼ်မိူင်းသုၶဝတီ သုၶ ၶျၢမ်းသႃႇၼႃႇ သုၶ ၵႂၢမ်းပႃႇလိဝႃႈ သုၶ ၶျၢမ်းသႃႇ သုၶမ် ပလမ် ဢၼ်ဝႃႈၼၼ်ႉ ပေႃးႁဝ်းၵႂႃႇလူႇၵႂႃႇတၢၼ်း မုၼ်ၸဝ်ႈၶဝ်ႁေႃးပၼ် သပေႇတိယေႃးၼၼ်ႉ သုၶမ် ပလမ် ၼၼ်ႉၼႃႇ သုၶမ် ပွင်ႇဝႃႈ ၶျၢမ်းသႃႇ ပလမ် ပွင်ႇဝႃႈ ဢဵၼ်ႁႅင်းၶႃႈၼႃႇ။ သုၶမ် ပွင်ႇဝႃႈ ၶျၢမ်းသႃႇ ပလမ် ပွင်ႇဝႃႈ ဢဵၼ်ႁႅင်း သုၶမ် ပလမ် ၼႆဝႃႈ သုၶမ်ၼႆႉ ၶျၢမ်းသႃႇၼႃႇ ၶျၢမ်းသႃႇၵတ်းယဵၼ်ၼႃႇ သုၶမ် ပလမ်ၼႆႉ ပွင်ႇဝႃႈ ဢဵၼ်ႁႅင်းၶႃႈ ဢဵၼ်ႁႅင်းလွင်ႈၶျၢမ်းသႃႇၼႃႇ။ မုၼ်ၸဝ်ႈၶဝ်ပၼ် ႁဝ်းၵေႃႈ သႃႇထု သႃႇထု သႃႇထုၼႃႇ။ ပေႃးပိူၼ်ႈပၼ် သုၶမ် ပလမ် ၼႃႇ ႁဝ်းၵေႃႈ ယုၵ်ႉမိုဝ်းဝႆႈ သႃႇထုၵမ်းလဵဝ်။ မၼ်းပွင်ႇဝႃႈ ႁူမ်ႁူမ်ၸူမ်းတူမ်း ႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈဢဝ် တွၼ်ႈႁပ်ႉဢဝ် ႁပ်ႉဢဝ်ၼၼ်ႉၶႃႈၼေႃႈ။ မိူင်းၼႆႉ ဢၼ်တီႈမိူင်းႁဝ်းၶႃႈယူႇ မိူင်းထႆးၼႆႉသမ်ႉ ႁဵတ်းသင်လႄႈ ပေႃးမီးလႃႇ ႁဵတ်းသင်လႄႈ ပေႃးၶိုၼ်ႈယႂ်ႇၼႃႇၼႆ ၶႃႈႁဝ်းတေဢဝ် လွင်ႈယူႇလွင်ႈၵိၼ်ၶဝ် လွင်ႈႁဵတ်းလွင်ႈသၢင်ႈၶဝ် လွင်ႈၵူဝ်းၵႂၢႆႇၶဝ် လွင်ႈၼပ်ႉထိုဝ်ၶဝ် ၸိူဝ်းၼႆႉ ဢဝ်မိူဝ်းဢုပ်ႇၼႄ ပေႃႈမႄႈပီႈၼွင်ႉ ၼႂ်းမိူင်းတႆးႁဝ်း ႁႂ်ႈပေႃႈမႄႈပီႈၼွင်ႉ ၼႂ်းမိူင်းတႆးႁဝ်း လႆႈမႃးႁူႉ လႆႈမႃးႁၼ် ဢမ်ႇလႆႈမႃးမိူင်းထႆးၵေႃႈ လႆႈယိၼ်းလုင်းသြႃႇလၢတ်ႈၼႆႉၵေႃႈ ၶႅၼ်းတေႃႈ ပဵင်းၸႂ် ပေႃးၸႂ်သေၵမ်းၼႃႇ။ ၵေႃႈဝႃႈ လုင်းသြႃႇမႃးယူႇမိူင်းၼႆႉ ႁိုင်ၼႃႇယဝ်ႉ 30 ပီပၢႆယဝ်ႉၼႃႇ 30 ပီပၢႆ 1984 ဢွၵ်ႇမႃး ဢွၵ်ႇႁိူၼ်းဢွၵ်ႇယေး ၵေႃႈ ပေႃးဝႃႈ ထုင်ႉၸၢမ်ႇမိူင်းထႆးၼႆႉၼႆႉ ထုင်ႉၸၢမ်ႇလိူၼ်လႂ်ၵေႃႈယဝ်ႉ ထုင်ႉၸၢမ်ႇမဵဝ်းလႂ်ၵေႃႈယဝ်ႉၼႃႇ ဢၼ်ႁဝ်းၶႃႈႁဵၼ်းႁူႉလႆႈၼၼ်ႉ ဢၼ်ႁဝ်းၶႃႈလႆႈႁူႉလႆႈႁၼ်ၼၼ်ႉ ယဝ်ႉၵေႃႈပဵၼ်လွင်ႈလီ ပေႃးၼႆၸိုင် ႁဝ်းၶႃႈတေဢဝ်မႃးဢုပ်ႇမႃးလၢတ်ႈ ၼႂ်းလၢႆးၵၢၼ် သြႃႇမိူင်းလီ လၢတ်ႈတေႃႇပေႃႈမႄႈပီႈၼွင်ႉ ၼႂ်းမိူင်းတႆးႁဝ်း။ ၶႃႈႁဝ်းယူႇတီႈၼႆႈ သူင်ႇသဵင် မိူဝ်းၼႂ်းမိူင်းတႆးႁဝ်း ၵူႈၸွၵ်း ၵူႈၸဵင်ႇ ၵူႈဝၢၼ်ႈ ၵူႈႁေႃၵူႈႁိူၼ်း ၵူႈဢိူင်ႇၵူႈယွင်း လႄႈၵေႃႈ ၵူႈၵေႃႉၵူႈၵူၼ်း မႂ်ႇသုင်တင်းသဵင်ႈၶႃႈ ပေႃႈမႄႈပီႈၼွင်ႉ ၼႂ်းမိူင်းတႆး လႄႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း တင်းလုမ်ႈၾႃႉ ၵူႈၵေႃႉၵူႈၵူၼ်းၶႃႈ။ ဢမ်ႇဝႃႈမိူင်းတႆး မိူင်းထႆး မိူင်းလႂ်ၵေႃႈလီ ဢၼ်လႆႈထွမ်ႇလႆႈငိၼ်းၵေႃႈ ယွၼ်းသူးႁႂ်ႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ မႂ်ႇသုင်ၼႃႇ မႂ်ႇသုင် မႂ်ႇသုင် ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ၼႃႇ။ ပေႃးဝႃႈ ၶုၼ်ႁေႃၶမ်းၼႆႉ ၶုၼ်ႁေႃၶမ်းၼႆႉ ပေႃးၵႂႃႇတၢင်းလႂ်ၼႆႉ ၵူၼ်းမိူင်းၼႆႉ တေယုၵ်ႉမိုဝ်းဝႆႈသေၵေႃႈဝႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၶဝ်ဝႃႈၼၼ်ၼႃႇ။ ပေႃးတေလၢတ်ႈလွင်ႈလီၼႆၼႆႉ သင်ဝႃႈႁဝ်းလႆႈယိၼ်းႁေလႄႈ ႁဝ်းလႆႈႁဵတ်းၸွမ်း ပေႃးၼႆၵေႃႈ ႁဝ်းၵေႃႈတေပဵၼ်လွင်ႈလီၸွမ်းၼႃႇ။ ဢမဵဝ်းဝႃႈ ပိင်ႇၺႃႇဢၼ်ဝႃႈၼၼ်ႉ ပေႃးမီးၵူၼ်းလၢတ်ႈၼႄ ပေႃးႁဝ်းသမ်ႉႁဵတ်းၸွမ်း ပေႃးၼႆ ႁဝ်းၵေႃႈလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်ၶႃႈဢေႃႈ။ ပေႃးႁဝ်းယိၼ်းပိူၼ်ႈလၢတ်ႈ ႁဝ်းၵေႃႈၸႂ်ႉပိင်ႇၺႃႇၼႃႇ ၸႂ်ႉပိင်ႇၺႃႇ သတိ ထွမ်ႇတူၺ်း။ ပေႃးႁဝ်းမီးသတိ ဝီႇရိယၼႃႇ ႁဝ်းမီးသတိ ဝီႇရိယ ႁဝ်းၼင်ႈသတိႁေ မီးၸႂ်သတိ မီးသမႃႇထိႁေ ထွမ်ႇတူၺ်း။ ပေႃးႁဝ်းမီးသတိၼႃႇ သမႃႇထိ သတိ ပေႃးၼႆၸိုင် ပိင်ႇၺႃႇဢၼ်ဝႃႈၼၼ်ႉၵေႃႈ ပေႃႇမႃးၼႆၶႃႈဝႃႈ။ ပေႃးၵေႃႉလႂ် ၽူႈလႂ်ၽႂ် မီးသတိၼႃႇ မီးသမႃႇထိ ပိင်ႇၺႃႇၵေႃႈ ပေႃႇမႃးၼႆၶႃႈ။ သတိမႃး ပိင်ႇၺႃႇမီးၼႆဝႃႈ။ သတိမႃး ပိၺ်ႇၺႃႇမီး၊ လူဝ်ႇလႆႈမီးသတိၼႃႇ၊ လူဝ်ႇလႆႈမီးပိၺ်ႇၺႃႇၼႃႇ။ သမႃႇထိ ဢၼ်ဝႃႈၼၼ်ႉ ၸႂ်ၼိမ်၊ သတိ ဢၼ်ဝႃႈၼၼ်ႉ ဢမ်ႇလူင်ဢမ်ႇလိုမ်းၼႃႇ။ ပိၺ်ႇၺႃႇ မၼ်းတေဢွၵ်ႇမႃးပဵၼ်တူဝ်ထတ်းသၢင်ပၼ်ၼႃႇ ဝႃႈႁဝ်းယိၼ်းဢီႈသင် ႁဝ်းႁူႉဢီႈသင် ပေႃးတေပဵၼ်ၽွၼ်းလီ ႁဝ်းၵေႃႈၵဵပ်းဢဝ်မႃး ၸႂ်ႉႁႂ်ႈမၼ်းပဵၼ်ၽွၼ်းလီတႃႇတူဝ်ႁဝ်းၼႃႇ။ ပေႃးႁဝ်းယိၼ်းသင်ၵေႃႈယဝ်ႉ လွင်ႈလီ သင်ဝႃႈမၼ်းလီ သင်ဝႃႈမၼ်းမီးၽွၼ်းလီ ႁႂ်ႈၵဵပ်းဢဝ်မႃးၸႂ်ႉပဵၼ်ၽွၼ်းလီသုၼ်ႇတူဝ်တိၵ်းတိၵ်း၊ ဢဝ်မႃးၸွႆႈႁႂ်ႈတူဝ်ႁဝ်း မီးတၢင်းၶျၢမ်းသႃႇ မီးတၢင်းၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း ယူႇလီၵိၼ်ဝၢၼ် ၵူႈလွင်ႈၵူႈတၢင်း ႁႂ်ႈၶႅမ်ႉတွၼ်းလိူဝ်ၵဝ်ႇၼၼ်ႉ။ ပေႃးဝႃႈပဵၼ်လွင်ႈလီၼႆ ၵဵပ်းမႃးတိၵ်းတိၵ်းၼႃႇ။ ၶဵင်ႇၽြႃး ဢၼ်ၶႃႈတေလၢတ်ႈမိူဝ်ႈၼႆႉၼႆႉ ၶဵင်ႇၽြႃးၼႆႉ ႁဵတ်းႁႂ်ႈသုင်ၼႃႇ၊ ႁဵတ်းႁႂ်ႈသုင်။ ပေႃးမၼ်းတႅမ်ႇပဵင်းဢႅဝ်လူင်းတႂ်ႈတႄႉ မၼ်းဢမ်ႇလီ။ ၶဵင်ႇၽြႃးၼႆႉ ပေႃးတႅမ်ႇပဵင်းဢႅဝ်တႄႉ မၼ်းဢမ်ႇလီ။ ပဵင်းဢႅဝ်လူင်းထိုင်ႁူဝ်ၶဝ်ႇၵေႃႈ ဢမ်ႇလီၼႃႇ။ ပေႃးဝႃႈ ၶဵင်ႇၽြႃးၼႆႉ ႁႂ်ႈလီၼႆႉ လူဝ်ႇလႆႈပဵင်းဢူၵ်းၼႃႇ။ ၶဵင်ႇၽြႃးၼႆႉ ပေႃးပဵင်းဢူၵ်းၼႆႉ လႆႈလီပဵင်းဢူၵ်းပဵင်းၸႂ်။ ပေႃးဝႃႈ ၶဵင်ႇၽြႃးႁဝ်းသုင်ပဵင်းဢူၵ်းၵေႃႈ လႆႈလီပဵင်းဢူၵ်းပဵင်းၸႂ်။ ပေႃးတၢင်းသုင်ပဵင်းၶေႃးၼႃႇ၊ ပေႃးဝႃႈ တၢင်းသုင်ၶဵင်ႇၽြႃးၼၼ်ႉ ပဵင်းၶေႃး ပေႃးၼႆၸိုင် လႆႈၵိၼ်ဢိမ်ႇၵိၼ်တဵမ်ၵူႈဝၼ်းၶႃႈ။ ႁႃၵိၼ်ငၢႆႈ ႁႃၵိၼ်ႁႃယမ်ႉငၢႆႈ လႆႈၵိၼ်ဢိမ်ႇၵိၼ်တဵမ် ဢႃႇႁၢၼ် တၢင်းၵိၼ်တၢင်းယမ်ႉ လိူင်ႇ လႆႈၵိၼ်လိူင်ႇ လႆႈယမ်ႉလိူင်ႇၼႃႇ၊ တၢင်းၵိၼ်တၢင်းယမ်ႉလိူင်ႇ လွင်ႈၵိၼ်လွင်ႈယမ်ႉလိူင်ႇၼႃႇ ပေႃးပဵင်းၶေႃး။ ပေႃးၶဵင်ႇၽြႃးႁဝ်းၼႆႉ ၶဵင်ႇၽြႃးဢၼ်ႁဝ်းႁဵတ်းၼႆႉ ပေႃးပဵင်းဢူၵ်းၼႃႇ လုင်းသြႃႇၼႆႉ ဢၼ်ၼႆႉပဵင်းဢူၵ်း ၸၼ်ႉတႂ်ႈၼႆႉပဵင်းဢူၵ်း ၸၼ်ႉၼိူဝ်ၼႆႉပဵင်းႁူဝ်၊ ပဵင်းဢူၵ်းၼႆႉ ပဵင်းဢူၵ်းပဵင်းၸႂ်ၼႃႇ၊ ပဵင်းဢူၵ်းပဵင်းၸႂ် ပဵင်းၶေႃး လႆႈၵိၼ်ဢိမ်ႇၵိၼ်တဵမ်။ ပေႃးပဵင်းႁူဝ် ၽုင်းတၼ်းၶူဝ်းယႂ်ႇၼႆၶႃႈဝႃႈ၊ ပေႃးပဵင်းႁူဝ်ၼႆႉ ၽုင်းတၼ်းၶူဝ်းယႂ်ႇ။ ၶဵင်ႇၽြႃးၼႆႉ မၼ်းပဵၼ်ထၢတ်ႈၸႂ်၊ ၶဵင်ႇၽြႃးၼႆႉ ပဵၼ်ထၢတ်ႈၸႂ်၊ ပဵၼ်တီႈၸုၸႂ်၊ ပဵၼ်တီႈဢုၼ်ႇၸႂ်၊ ပဵၼ်တီႈၸုႁွမ်တွမ်ၸု ၸႂ်ႁဝ်းၵူႈသဵၼ်ႈသဵၼ်ႈၼႆႉ ၸုတီႈၶဵင်ႇၽြႃး။ ၵွပ်ႈပိူဝ်ႈၸိူင်ႉၼၼ် ၶဵင်ႇၽြႃးႁဝ်းၼႆႉ လူဝ်ႇႁဵတ်းၶႅမ်ႉၶႅမ်ႉ လူဝ်ႇႁဵတ်းမၼ်ႈမၼ်ႈၵိုမ်းၵိုမ်းၼႃႇ။ လုင်းသြႃႇၼႆႉ ဢဝ်လဵၵ်းႁဵတ်းဢဝ်ၼႆႉ၊ သဝ်ဢဝ်လဵၵ်းႁဵတ်းဢဝ်ၼႆႉ၊ ဢဝ်လဵၵ်းႁဵတ်းဢဝ်။ ပေႃးဝႃႈပဵၼ်သဝ်လဵၵ်းၼႆႉ မၼ်းၵႅၼ်ႇၶႅင် မၼ်ႈၵိုမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဵင်ႇၽြႃးႁဝ်းၼႆႉ ႁဵတ်းမၼ်ႈမၼ်ႈၵိုမ်းၵိုမ်း၊ တွၵ်ႇၸပ်းၽႃ မၼ်ႈမၼ်ႈၵိုမ်းၵိုမ်း၊ ယႃႇပေတူင်ႉ ယႃႇပေၶွၼ်းၼႃႇ၊ ယႃႇပေတူင်ႉ ယႃႇပေၶွၼ်း။ ပေႃးၶဵင်ႇၽြႃးႁဝ်းတူင်ႉ ပေႃးၶဵင်ႇၽြႃးႁဝ်းၶွၼ်း ၸႂ်ႁဝ်းၵေႃႈဢမ်ႇၼိမ် ၸႂ်ႁဝ်းတေၶွၼ်း။ ၶဵင်ႇၽြႃးၼႆႉ ၽြႃးပဵၼ်ၸဝ်ႈ လူဝ်ႇလႆႈဝႆႉသုင်လိူဝ်ပိူၼ်ႈၶႃႈ။ ၽြႃးပဵၼ်ၸဝ်ႈ ဝႆႉသုင်လိူဝ်ပိူၼ်ႈ၊ တႃႇသူႇၼိုင်ႈ ဝႆႉသုင်လိူဝ်ပိူၼ်ႈ။ ပေႃးဝႃႈၽြႃးၼမ်ၼႃႇ တႃႇ 1 သူႇၼၼ်ႉ ဝႆႉသုင်လိူဝ်ပိူၼ်ႈၶႃႈ။ ၼႆၶႃႈ တူၺ်းၶဵင်ႇၽြႃးလုင်းသြႃႇၵွၼ်ႇ။ ၼႆၶႃႈ တႃႇသူႇၼႆႉ သုင်လိူဝ်ပိူၼ်ႈၶႃႈ။ ၶဵင်ႇၽြႃးႁဝ်း တႃႇသူႇၼိုင်ႈ ႁႂ်ႈသုင်လိူဝ်ပိူၼ်ႈ။ ယဝ်ႉၵေႃႈ ၾႆးၼႆႉ ႁႂ်ႈထွင်ႇလူင်းမႃးၼိူဝ်ၵွၵ်းႁူဝ်ၽြႃးပဵၼ်ၸဝ်ႈၵမ်းလဵဝ်ၶႃႈ။ ၾႆးဢၼ်မူၼ်းၵေႃႈလႆႈ ဢၼ်ယၢဝ်းၵေႃႈလႆႈ ႁႂ်ႈထွင်ႇမႃးၼိူဝ်ၵွၵ်းႁူဝ်ၽြႃးပဵၼ်ၸဝ်ႈၵမ်းလဵဝ်။ ၼႆႉ တူၺ်းၵၼ်ၼႆႉ။ ပေႃးဝႃႈ ၽြႃးၼႆႉ တမ်းဝႆႉယဝ်ႉၼႆ ၵႃႈသိုဝ်ႈႁူဝ်ၽြႃးပဵၼ်ၸဝ်ႈၼၼ်ႉ ႁႂ်ႈဝႆႉၾႆးၾႃႉ ဢၼ်မူၼ်းၵေႃႈလႆႈ ဢၼ်ယၢဝ်းၵေႃႈလႆႈ ႁဵတ်းႁႂ်ႈမီးၾႆးၾႃႉ ၼိူဝ်ၵွၵ်းႁူဝ်ၽြႃးပဵၼ်ၸဝ်ႈ ထွင်ႇလူင်းၵႂႃႇတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ တေလႆႈႁပ်ႉ သၢႆလႅင်း ထၢတ်ႈၾႆးၼၼ်ႉ ၽြႃးပဵၼ်ၸဝ်ႈႁဝ်း တေၽုင်းတၼ်းၶူဝ်းယႂ်ႇ။ ယဝ်ႉၵေႃႈ ၵူၼ်းၵေႃႈ ဢမ်ႇမီးသိဝ်ၶႃႈ။ ၼႆႉ တူၺ်းၼႃႈလုင်းသြႃႇၼႆႉ သိဝ်ဢမ်ႇမီးတူဝ် ဢမ်ႇမီးဢၼ် ၼႃႈတႃၼႆႉ ဢမ်ႇတႃးသင်ၶႃႈၼႆႉ၊ ၼႃႈလုင်းသြႃႇၼႆႉ ဢမ်ႇတႃးသင်၊ သၼူဝ်းဢမ်ႇတႃး၊ မုၼ်ႇဢမ်ႇတႃး၊ ပႅင်ႈဢမ်ႇတႃး၊ သၼပ်ႉၶႃးၵေႃႈ ဢမ်ႇတႃး၊ မၼ်းဢမ်ႇမီးသိဝ်ႁေဢၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵူဝ်းၵႆႇၽြႃးပဵၼ်ၸဝ်ႈ ႁဵတ်းမႅၼ်ႈမဵဝ်းမၼ်း။ ၼႃႈႁဝ်းၼႆႉ လၢင်ႉယူဝ်းယူဝ်းႁေၼႆႉ ပိူၼ်ႈထၢမ်ဝႃႈ ဢဝ်ယၢင်တႃး ၼႃႈလုင်းသြႃႇၼႆႉ၊ ဢမ်ႇတႃးသင်။ သူပ်းလုင်းသြႃႇၼႆႉ လႅင်လႅင်ၼႆႉ ဢဝ်ယၢင်တႃး၊ ဢမ်ႇတႃးသင်။ ႁဝ်းၵူဝ်းၵႆႇၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၼႆႉ ႁႂ်ႈပဵၼ်ၽြႃးတွင်းၼႃႇ၊ ႁႂ်ႈပဵၼ်ၽြႃးတွင်း။ ပေႃးၽႂ်ၶႂ်ႈလႆႈၵေႃႈ မႃးသင်ႇတီႈလုင်းသြႃႇလႃႈၵေႃႈလႆႈၼႃႇ။ ၽြႃးလီလီ ၽြႃးတွင်း ႁဝ်းတင်းၸဝ်ႈသြႃႇၶဝ် ႁဵတ်းဝႆႉလၢႆမဵဝ်းဢႃႉ။ မီးၸဝ်ႈၽြႃး မီးၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵေႇၸေးၼႃႇ။ ပေႃးႁဝ်းႁဵတ်းၶဵင်ႇၽြႃးၼႆႉ သိုဝ်ႈၵွၵ်းႁူဝ်ၽြႃးပဵၼ်ၸဝ်ႈၼႆႉ ဢဝ်ၾႆးထွင်ႇလူင်းမႃး ႁႂ်ႈၽြႃးပဵၼ်ၸဝ်ႈၼႆႉ လႆႈႁပ်ႉသၢႆလႅင်းပဵင်းပေႃးၼႃႇ။ ပေႃးဝႃႈႁဝ်းဢမ်ႇဢဝ်ၾႆးထွင်ႇသႂ်ႇၵွၵ်းႁူဝ်ၽြႃးပဵၼ်ၸဝ်ႈ ပေႃးၼႆၸိုင် ပေႃးဝႃႈမၼ်းလပ်းသိင်ႇၽိုတ်ႉၽိုတ်ႉ ပေႃးၼႆ ၼႃႈၵူၼ်းဝႆႈၵေႃႈ တေလမ်ၵူႈႁိူၼ်း လမ်ၵူႈၵေႃႉ ၼႂ်းႁိူၼ်းၼၼ်ႉၼႃႇ။ ပေႃးဝႃႈ ၼႂ်းၶဵင်ႇၽြႃးၶဝ်လပ်းသိင်ႇ တီႈႁူဝ်ၽြႃးပဵၼ်ၸဝ်ႈၶဝ် ပေႃးဢမ်ႇမီးၾႆး ပေႃးၼႆ ၵူၼ်းၼႂ်းႁိူၼ်းၼၼ်ႉ ၼႃႈၶဝ်တေသဝ်ႈမွင် မၼ်းတေမီး ၼႃႈၼႆႉတေဢမ်ႇ မိူၼ်ၸိူင်ႉၼႃႈၽႃႈၼၼ်ႉၼႃႇ၊ ၼႃႈၽႃႈ ၼႃႈႁဝ်ႈ ၼႃႈပဵၼ်ၵဵတ်းပဵၼ်ၵၢၵ်ႇ ၼႃႈဢမ်ႇၸိုၼ်ႈ ၼႃႈၶဝ်ဢမ်ႇၸိုၼ်ႈ ၼႃႈၶဝ်ပဵၼ်ၵဵတ်းပဵၼ်ၵၢၵ်ႇ ပဵၼ်ႁဝ်ႈ ပဵၼ်ၼႃႈၽႃႈ ၸိူင်ႉၼႆၵႃႈ။ ပေႃးဝႃႈဢမ်ႇႁဵတ်းမႅၼ်ႈမဵဝ်းၵေႃႈ ပေႃးဝႃႈၶဵင်ႇၽြႃးၼႆႉဝႆႉ လမ်ၽိုတ်ႉၽိုတ်ႉ ႁႂ်ႈလပ်းသိင်ႇၽိုတ်ႉၽိုတ်ႉ ပေႃးၼႆတႄႉ ၼႃႈၵူၼ်းၶဝ်ၵေႃႈ ၵူၼ်းယိင်းၵူၼ်းၸၢႆးၵူႈၵေႃႉ တေလမ်ဝႆႉ တေဢမ်ႇၶွင်ႇ တေဢမ်ႇၶျေႃး တေဢမ်ႇသႂ်လီ ပေႃးဝႃႈၶဝ်ဢမ်ႇလႆႈၸႂ်ႉထၢတ်ႈၽြႃးပဵၼ်ၸဝ်ႈ ၸွႆႈၼႃႈၶဝ်ၼႃႇ။ ပေႃးႁဝ်းဢဝ်ၾႆးထွင်ႇလူင်းမႃးၼိူဝ်ႁူဝ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ၽုင်းတၼ်းၶူဝ်းၵေႃႈယႂ်ႇ ယဝ်ႉၵေႃႈ ၵူၼ်းၼႂ်းႁိူၼ်းၼၼ်ႉၵေႃႈ တေမီးၼႃႈသႂ်ဝႆႉၵူႈၵေႃႉၵူႈၵေႃႉၶႃႈၼႃႇ။ ၼႆႉလုင်းသြႃႇဢဝ်ၾႆးထွင်ႇဝႆႉၼိူဝ်ႁူဝ်တႃႇသေႇၼႆႉ ၼႆႉ ၾႆးမီးတၢင်းၼိူဝ်ႁူဝ် သိုဝ်ႈႁူဝ်ၽြႃးပဵၼ်ၸဝ်ႈၵမ်းလဵဝ်ၼႆႉ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၽြႃးပဵၼ်ၸဝ်ႈတႃႇသူၼိုင်ႈ တေလႆႈဝႆႉသုင်လိူဝ်ပိူၼ်ႈၼႃႇ။ ၽြႃးပဵၼ်ၸဝ်ႈတႃႇသူ တေလႆႈဝႆႉသုင်လိူဝ်ပိူၼ်ႈ။ သိုပ်ႇလူင်းမႃး ပေႃးဝႃႈၽြႃးပဵၼ်ၸဝ်ႈႁဝ်းမီး ၸဝ်ႈရႁၼ်းတႃႇ ပေႃးၼႆၵေႃႈ ၽြႃးပဵၼ်ၸဝ်ႈၼၼ်ႉဝႆႉသုင် ၸဝ်ႈရႁၼ်းတႃႇၼၼ်ႉဝႆႉတႅမ်ႇလူင်း။ ယဝ်ႉၵေႃႈ ပေႃးမီးထႅင်ႈႁၢင်ႈၶုၼ်ၽီၶုၼ်သၢင် ပေႃးၼႆၵေႃႈ ႁႂ်ႈတႅမ်ႇလူင်းမႃးထႅင်ႈ။ ယဝ်ႉ ဢၼ်မွၵ်ႇၽြႃးပဵၼ်ၸဝ်ႈၼႆႉၼႃႇ ယႃႇပေဢဝ်ဢၼ်ႁဵဝ်ႇဢၼ်ႁႅင်ႈ ယႃႇပေဢဝ်သႂ်ႇၼႃႇ၊ ဢၼ်ႁႅင်ႈဢၼ်ႁဵဝ်ႇ ယႃႇပေဢဝ်သႂ်ႇ။ ဢၼ်ၼႆႉပဵၼ်ၸဝ်ႈၽြႃးပဵၼ်ၸဝ်ႈသီႇဝလီႇ၊ ၽြႃးပဵၼ်ၸဝ်ႈ ၸဝ်ႈသီႇဝလီႇ၊ ၸဝ်ႈသီႇဝလီႇၼင်ႈဝႆႉ ပဵၼ်တွင်းၶႃႈၼႆႉ။ ဢၼ်ၼႆႉပဵၼ်ၸဝ်ႈဢုပၵုတ်ႈ၊ ၸဝ်ႈဢုပၵုတ်ႈ။ ဢၼ်ၼႆႉပဵၼ်ၸဝ်ႈဢုပၵုတ်ႈၶႃႈ။ ပဵၼ်တွင်းၶႃႈ ဢၼ်ၼႆႉ။ ဢၼ်ၼႆႉပဵၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ဢၼ်ၼႆႉပဵၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ပဵၼ်တွင်းမိူၼ်ၵၼ်ၼႃႇ။ ဢၼ်ၼႆႉပဵၼ် ၼင်ႈၼိူဝ်ၼူၵ်ႉယုင်းၼႃႇ၊ ၼင်ႈၼိူဝ်ၼူၵ်ႉယုင်း၊ ၼင်ႈတဵင်ၼူၵ်ႉယုင်းဝႆႉ တၢင်းၼႃႈသမ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈၽိၵ်ႉၶၼဵတ်ႉ၊ ၸဝ်ႈၽိၵ်ႉၶၼဵတ်ႉ ၽၢႆႇပိင်ႇၺႃႇ၊ ၽၢႆႇပိင်ႇၺႃႇ ပိင်ႇၺႃႇပၢႆးမွၼ်းၵူႈမဵဝ်းဢႃႉ။ ၵႃႈပဵၼ်ပိူၼ်ႈပျႃးယုၵ်ႉသိၼ်ႇ ပျႃးဝီႇတီႇဢူဝ်ႇ၊ ၵႃႈပဵၼ်ပိူၼ်ႈသွၼ်လိၵ်ႈသွၼ်လၢႆး သွၼ်ပိင်ႇၺႃႇ ပိင်ႇၺႃႇပၢႆးမွၼ်းၵူႈလွင်ႈလွင်ႈ ၼႆၵေႃႈ ပိူၼ်ႈၼပ်ႉထိုဝ်ၸဝ်ႈပႃးၼႆႉ ၵူႈတီႈတီႈ။ ဢၼ်ပဵၼ်ၼၢင်းသမီးၶဝ် မၢင်းသႃးၶဝ်ၼၼ်ႉ ပေႃးၶဝ်တေပျႃးၸၢတ်ႈလၢၼ်ၼႆ ၶဝ်ၵေႃႈဝႆႈဢၼ်ၼႆႉ။ ယဝ်ႉထႅင်ႈမဵဝ်း ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး လၢၼ်ႉၵႃႉလၢၼ်ႉၶၢႆ ၵႃႈပဵၼ်ပိူၼ်ႈၶၢႆသႅင်ႇၵူႈမဵဝ်းမဵဝ်း ၶၢႆတၢင်းၵိၼ်ၵေႃႈယဝ်ႉ ၶၢႆၶူဝ်းၸႂ်ႉၶူဝ်းတိုဝ်းၵေႃႈယဝ်ႉ ပိူၼ်ႈၵေႃႈၵူဝ်းၵႆႇ ဢၼ်ၼႆႉ ၸဝ်ႈပႃးၼႆႉ ၸဝ်ႈပႃးၼႆႉၼႆႉ ၽၢႆႇပိင်ႇၺႃႇၵေႃႈပၼ် ၽၢႆႇဢွင်ႇမၢၼ်ၵေႃႈပၼ်ၼႃႇၶႃႈဝႃႈ။ ၽၢႆႇဢွင်ႇမၢၼ် ဢွင်ႇမၢၼ် ဢၼ်ဝႃႈၶဝ်ႁွင်ႉ သမ်ရဵတ်ႉ เทพแห่งความสำเร็จ ၼႆဝႃႈ မိူင်းထႆးၼႆႉ เทพแห่งความสำเร็จ ၵႂၢမ်းဝႆႈၼႆႉ တေဝႃႈၸိူင်ႉၼႆ นะโมตัสสะ ภะคะวะโต อะระหะโต สัมมาสัมพุทธัสสะ นะโมตัสสะ ภะคะวะโต อะระหะโต สัมมาสัมพุทธัสสะ นะโมตัสสะ ภะคะวะโต อะระหะโต สัมมาสัมพุทธัสสะ ဢုမ်ႇ သီႇၶၼေႇသႃႇယ ၼမႁႃႇ။ ဢုမ်ႇ သီႇၶၼေႇသႃႇယ ၼမႁႃႇ။ ဢုမ်ႇ သီႇၶၼေႇသႃႇယ ၼမႁႃႇ။ မႁႃႇထဵပ်ႈ မႁႃႇထဵပ်ႈ မႁႃႇထဵပ်ႈ။ မႁႃႇရႃႇၸႃႇ မႁႃႇရႃႇၸႃႇ မႁႃႇရႃႇၸႃႇ။ ผู้ยิ่งใหญ่ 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 เทพแห่งความสำเร็จ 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 สาธุ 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 ဝၼ်းၼႆႉၵေႃႈ ယွၼ်းသူးၶႃႈ လွင်ႈပိင်ႇၺႃႇၵေႃႈယဝ်ႉ လွင်ႈဢွင်ႇမၢၼ်ၵေႃႈယဝ်ႉၼႃႇ လွင်ႈဢွင်ႇလွင်ႈမၢၼ်ၵေႃႈယဝ်ႉ လွင်ႈသမ်ရဵတ်ႉ ဢွင်ႇမႅၼ်ႈ ဢွင်ႇမႅင်ႇ ဢွင်ႇမၢၼ်ၼႃႇ ၵႂၢမ်းတႆးဝႃႈ ဢွင်ႇမၢၼ်ၼေႃႈ ဢွင်ႇမၢၼ်မၢၼ်ၼႃႇ ၵႂၢမ်းတႆး ဢွင်ႇမၢၼ်ၵေႃႈယဝ်ႉ ပေႃးလၢတ်ႈၵႂၢမ်းတႆးႁဝ်းၵေႃႈ သီႇၶၼေႇသႃႇယ ၼမႁႃႇ ၼႆႉ ပွင်ႇဝႃႈ ၸဝ်ႈၶုၼ်သၢင်ႁူဝ်ၸၢင်ႉ ပေႃးဝႃႈ ယၢင်းၶဝ်ၼႆႉ ၶဝ်ႁွင်ႉ ၽြႃးႁူဝ်ၸၢင်ႉၼႆႉၼႃႇ၊ ယၢင်းၶဝ်ၼႆႉ ၶဝ်ႁွင်ႉ ၽြႃးႁူဝ်ၸၢင်ႉၼႃႇ။ တႆးၵေႃႈ မၢင်တီႈၵေႃႈ ႁွင်ႉ ၽြႃးႁူဝ်ၸၢင်ႉဢႃႉၼႃႇ၊ တႆးမၢင်ၵေႃႉၵေႃႈ ႁွင်ႉ ၽြႃးႁူဝ်ၸၢင်ႉ။ တႄႉတႄႉ မၼ်းဢမ်ႇၸႂ်ႈၽြႃးၼႃႇ၊ မၼ်းဢမ်ႇၸႂ်ႈၽြႃး၊ ပဵၼ်ၶုၼ်သၢင်ၵူၺ်း၊ ပဵၼ်ၶုၼ်သၢင်ႁူဝ်ၸၢင်ႉ။ ၵူၺ်းၵႃႈ ၵူၼ်းၵူဝ်းၵႆႇၼႆႉ ၵူႈတီႈၼႆႉ ၶႂ်ႈဝႃႈၵူႈႁိူၼ်း ၶႂ်ႈဝႃႈၵူႈလၢၼ်ႉ ၶႂ်ႈဝႃႈၵူႈသႅင်ႇ ဢၼ်ႁဵတ်းၵၢၼ်ပၢႆးမၢၵ်ႈမီးၼႆႉ ယဝ်ႉၵေႃႈ ၶဝ်ဝႆႈၸိူင်ႉၼၼ်ၼႃႇ ၸဝ်ႈႁူဝ်ၸၢင်ႉ သီႇၶၼေႇသႃႇယ ၼမႁႃႇ ၼႆႉ ၸဝ်ႈႁူဝ်ၸၢင်ႉ။ เทพแห่งความสำเร็จ ဢၼ်ဝႃႈၼၼ်ႉ ပွင်ႇဝႃႈ ၸဝ်ႈဢွင်ႇမၢၼ် ၸဝ်ႈဢွင်ႇမၢၼ် ၸဝ်ႈဢွင်ႇမၢၼ်ၼႃႇၶႃႈ။ ผู้ยิ่งใหญ่ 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 ၼႆႉ ยิ่งใหญ่ ၼၼ်ႉၼႃႇ ယႂ်ႇယႂ်ႇလူင်လူင် ယႂ်ႇယႂ်ႇလူင်လူင်ၼႆႉၼႃႇ ပဵၼ်ၸဝ်ႈယႂ်ႇၶုၼ်လူင် ၸဝ်ႈယႂ်ႇၶုၼ်လူင် ၸဝ်ႈယႂ်ႇၶုၼ်လူင်ၼႆႉၼႃႇ ผู้ยิ่งใหญ่ ผู้ยิ่งใหญ่ ၼႆႉ။ မႁႃႇထဵပ်ႈ မႁႃႇထဵပ်ႈ မႁႃႇထဵပ်ႈၼႆႉ မႁႃႇ မၢင်ပွင်ႇဝႃႈယႂ်ႇ၊ ထဵပ်ႈၼႆႉၵေႃႈ ပဵၼ်ထေႇဝ မၼ်းပဵၼ်မႃးၸၢၵ်ႇ လုၵ်ႉလူၺ်ႈတေႇဝ ပဵၼ်မႃးၵူၺ်းၼႃႇ။ ၵေႃႈ ၶုၼ်ၽီၶုၼ်သၢင် ဢၼ်လီၼၼ်ႉၼႃႇၼေႃႈ။ ဢၼ်ၼႆႉ ၵူၼ်းၵူဝ်းၵႆႇၼမ်ၵျႃႉၼႃႇ။ ပေႃႈမႄႈပီႈၼွင်ႉၶဝ် ၶႂ်ႈၵူဝ်းၵႆႇၵေႃႈလႆႈ ၼႆႉပဵၼ်တွင်းၼႃႇ။ ပေႃးၶႂ်ႈၵူဝ်းၵႆႇၵေႃႈ ၵူဝ်းၵႆႇလႆႈမိူၼ်ၵၼ်ၼႃႇ ၼႆႉ။ ဢၼ်ၼႆႉပဵၼ်ၸဝ်ႈၽိၵ်ႉၶၼဵတ်ႉ မၼ်းပၼ်ၽၢႆႇဢွင်ႇမၢၼ် လႄႈ ၽၢႆႇပိင်ႇၺႃႇၼႃႇၶႃႈဢေႃႈ။ ၸဝ်ႈဢုပၵုတ်ႈၼႆႉတႄႉ ၵူၼ်းႁူႉၼမ်ၼႃႇ ၸဝ်ႈဢုပၵုတ်ႈပေႉၽေးၼႃႇ။ ၵမ်းဝႆႈၵေႃႈ ၼမေႃးတသ်သ သၢမ်ၵမ်း။ ဢုပၵုတ်ႉတေႃး ၸ မႁႃႇထေႇရေႃး တေႇဝတႃႇ ၼရပူႇၸိတေႃး သေႃး ရႁေႃး ပတ်ႉၸယထိမိ ဢႁင်ႇ ဝၼ်ႇတႃႇမိ သပ်ႉပတႃႇ ဝႃႈၸိူင်ႉၼႆ။ ၸဝ်ႈဢုပၵုတ်ႈ ဢၼ်ၼႆႉတႄႉ ၵူၼ်းႁူႉၸၵ်းၼမ်။ ဢၼ်ၼႆႉ ၸဝ်ႈသီႇဝလီႇ ၵူၼ်းႁူႉၸၵ်းၼမ်ၼႆႉ ၸဝ်ႈသီႇဝလီႇၼႆႉ သီႇဝလီႇလၢပ်ႈလီၼႃႇ။ ၼမေႃးတသ်သ သၢမ်ၵမ်း ယဝ်ႉၵေႃႈ ဢုင်ႇ သီႇဝလီႇ ၸ မႁႃႇထေႇရေႃး တေႇဝတႃႇ ၼရပူႇၸိတေႃး သေႃး ရႁေႃး ပတ်ႉၸယထိမိ ဢႁင်ႇ ဝၼ်ႇတႃႇမိ သပ်ႉပတႃႇ ၼႃႇ။ မီး 10 ၵမ်း ၵႃႇထႃႇ မီး 10 ၵမ်း။ ဢဝ်ၵမ်းလႂ်ၵေႃႈလႆႈ မီးၵႂၢမ်းမၢႆမိူၼ်ၵၼ်ၼႃႇ မီးဢထိပ်ႉပႄႇမိူၼ်ၵၼ်။ ၵမ်းဝႆႈၸဝ်ႈ လီၵူႈၵမ်းဢႃႉ မၼ်းမီး 10 ၶေႃႈ ဝႃႈၶေႃႈလႂ်ၵေႃႈလႆႈၼႃႇ ဝႃႈတင်း 10 ၶေႃႈၵေႃႈလႆႈ။ ၵမ်းဝႆႈၸဝ်ႈပဵၼ်ၵမ်း ၸဝ်ႈသီႇဝလီႇ လၢပ်ႈလီ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ဢၼ်ၼႆႉၵေႃႈ ၼမေႃးတသ်သ သၢမ်ၵမ်းၼႃႇ ၼမေႃးတသ်သ သၢမ်ၵမ်း ယဝ်ႉၵေႃႈဝႃႈ တူၺ်းတူဝ်ႁႂ်ႈၵႃႈ ၵူဝ်ဝႃႈၽိတ်း။ ဢၼ်ၼႆႉ ၵႂၢမ်းဝႆႈၶႃႈၼႃႇ၊ ၵႂၢမ်းဝႆႈဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး ထဝေႇသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝေႇသၽုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး ထဝေႇသုဝၼ်ႇၼေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ သႃႇထု သႃႇထု ၼႆႉ ဝႃႈၼၼ်ၵူၺ်းၼႃႇ ဝႃႈသၢမ်ၵမ်းၼႃႇ လွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ ၼႆႉပဵၼ်ၵႃႇထႃႇလီၶႃႈဢေႃႈ။ ယဝ်ႉၵေႃႈ မရၼင်ႇ သုၶင်ႇ ၼႆႉ တၢႆဢႃႉ တၢႆပွၵ်ႈ ပေႃးဝႃႈၸဝ်ႈၵိၼ်လူမ်းၵူၺ်းၼႆဝႃႈ ၸဝ်ႈၵိၼ်လူမ်းၵူၺ်း။ ၶွၼ်ႉဢၼ်တီႈၸဝ်ႈယိပ်းၼႆႉ ပဵၼ်ၶုၼ်သၢင်မႃးပၼ်ၼႃႇၶႃႈ ပဵၼ်ၶုၼ်သၢင်မႃးပၼ်။ ပေႃးၽႂ်ၶႂ်ႈတူၺ်းပိုၼ်းၵေႃႈၼႃႇ တူၺ်းလႆႈၶႃႈ ၵႂႃႇတူၺ်း ယူႇထုပ်ႉ ႁႂ်ႈတူၺ်းၼႃႇ ပိုၼ်းဝႃႈ ၽွၼ်းလီမီးၸိူင်ႉႁိုဝ်ၼႆၼႃႇ။ ဢၼ်ၼႆႉၵေႃႈ ၵူဝ်းၵႆႇလႆႈၶႃႈ ၵူဝ်းၵႆႇလႆႈ ဝႃႈၶႂ်ႈၵူဝ်းၵႆႇ ဢၼ်ၼႆႉပဵၼ်တွင်းၶႃႈ ဢၼ်ၼႆႉ လဵၵ်ႉလဵၵ်ႉၵူၺ်း မီး 4 ၼိဝ်ႉၵူၺ်း။ ယဝ်ႉၵေႃႈ ၽွၼ်းလီ မီးဢၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးႁဝ်းယူႇဢမ်ႇလီ ႁဝ်းၵေႃႈဢဝ်ၼမ်ႉဝႆႈႁေ ပေႃးဝႆႈယဝ်ႉၼႆ ၶိုၼ်းလၢတ်ႈဝႃႈ ယွၼ်းႁႂ်ႈပဵၼ်ဢီႈယႃလီၶႃႈၼႆ ဢဝ်ၵိၼ်ဢဝ်ဢၢပ်ႇ ဢၼ်ၼႆႉၵေႃႈ ယူႇလီၵိၼ်ဝၢၼ်ၼႃႇ။ ၽွၼ်းလီမၼ်းထႅင်ႈ ပေႃးလွၼ်ႉႁႆႈၵၢင်ၶိုၼ်း ပိူၼ်ႈၵေႃႈ ဢဝ် ပိူၼ်ႈၵႂႃႇဝႆႈၸဝ်ႈၼႆႉ တဵၼ်းႁွမ်ဝႆႈၵေႃႈလႆႈ ဢဝ်ၼမ်ႉႁွမ် ဢဝ်တဵၼ်းႁွမ်တႆႈႁေ ဢဝ်ၼမ်ႉၵႃႇလူႇ ပေႃးယဝ်ႉ ၶိုၼ်းဢဝ်မႃးပၼ် ယွၼ်းၵိၼ်ၶိုၼ်း ႁႂ်ႈပဵၼ်ယႃလီၶႃႈၼႆ ဢဝ်ၵိၼ်ၶိုၼ်းၼမ်ႉၼၼ်ႉ ဢၼ်ၼၼ်ႉၵေႃႈလႆႈၼႃႇ။ ဢဝ်ႁွႆႈၶေႃးၵေႃႈလႆႈ ဢဝ်သွင်ႇၸပ်းတူဝ်ၵေႃႈလႆႈၼႃႇ ၵႂႃႇတီႈၼႂ်းထိူၼ်ႇၼႂ်းၶိူဝ်း ၽဵတ်ႇၽီၽီ ၶဝ်ဢမ်ႇႁတ်းလွၵ်ႇ မၼ်းပေႉၽီၵူႈမဵဝ်းၶႃႈ။ ပဵၼ်ၶုၼ်ႁေႃၶမ်း ပိူၼ်ႈမူၼ်းမူတ်းဢႃႈၼေႃႈ ၽီၼၼ်ႉ။ ဢၼ်တေႃႇၶႃႈ။ မၼ်းလင်ၼႃႇ ၼႃႇ လင်ဝႃႈလင်ဢႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ မၼ်းမီးၸဝ်ႈသြႃႇ ၸဝ်ႈသြႃႇလူင်ၼႃႇ ၸဝ်ႈသြႃႇလူင်ၼႆႉ မိူဝ်ႈၸဝ်ႈပဵၼ်မုၼ်ၸၢင်းဝႃႈ မိူဝ်ႈၸဝ်ႈပဵၼ်မုၼ်ၸၢင်းၼႆႉ မၼ်းၵျိူၵ်ႈႁႃၵႃႇထႃႇဝႃႈ ၵႃႇထႃႇၼႆႉ ၵျိူၵ်ႈႁႃ ႁႂ်ႈၸူႉၸူႉဝႆႉ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းပပ်ႉၵႃႇထႃႇၶႃႈၼႃႇ မၼ်းၸဝ်ႈၸူႉၵႃႇထႃႇ ၵႂႃႇႁႃလွင်ႈၵႃႇထႃႇၼႆႉ ၵႂႃႇႁႃၵူႈမိူင်းၵူႈမိူင်းဝႃႈ ဝႃႈမိူင်းၵမ်ႇပေႃးတီးယႃးၵေႃႈလီ မိူင်းလႂ်ၵေႃႈလီ ၵႂႃႇႁႃ မိူင်းတႆးၵေႃႈလီ မိူင်းလႂ်ၵေႃႈလီ ၵႂႃႇႁႃ။ ၵမ်းၼႆႉ မၼ်းသမ်ႉၵႂႃႇႁၼ် ၵႃႇထႃႇဢၼ်ၼႆႉၶႃႈ ဢၼ်လုင်းသြႃႇဢၢၼ်ႇမိူဝ်ႈၵီႈၼႆႉ ပိူၼ်ႈတႅမ်ႈဝႆႉ ၼႂ်းဝႂ်ထၢၼ်ၼႆဝႃႈ ပိူၼ်ႈတႅမ်ႈဝႆႉၼႂ်းဝႂ်ထၢၼ် ဝႂ်တွင် ဝႂ်တူၺ်ၼၼ်ႉၼႃႇ ၼႃႇ ပဵၼ်ဝႂ်ထၢၼ် ပိူၼ်ႈတႅမ်ႈဝႆႉႁေ မၼ်းၸဝ်ႈၶိုၼ်းၵႂႃႇၵူးဢဝ်ႁေ ဢဝ်ၵႃႇထႃႇၼႆႉ ၶိုၼ်းၵႂႃႇၵူးႁေ ၵေႃႈၶိုၼ်းဢဝ်မႃးႁေႃးမႃးဢၢၼ်ႇ မႃးႁေႃးမႃးဢၢၼ်ႇ။ မိူဝ်ႈတႄႇၸၢင်ႈတႄႉ ၸဝ်ႈႁေႃးၵႃႈလဵဝ်ၵူၺ်း ဢမ်ႇပၼ်ၽႂ်။ ႁေႃးႁေ ဢၢၼ်ႇႁေ ႁေႃးဢၢၼ်ႇႁေ ၵၼ်တွင်းလႄႈ ပွင်တွင်းလႄႈၼႆႉ ၽိူင်ႁိုင်မႃးၼႆႉ မၼ်းၸဝ်ႈပဵၼ်ဢၼ်ဝႃႈလင်ၼႃႇၼႆၶႃႈ လင်ၼႃႇ ၵူၼ်းၼပ်ႉထိုဝ်ၸဝ်ႈၼမ်ၼႃႇ ၵႂႃႇတၢင်းလႂ်ၵေႃႈ ပိူၼ်ႈပႂ်ႉလူႇပႂ်ႉဝႆႈ ႁေၵေႃႈ မၼ်းၸဝ်ႈၵေႃႈ ၶိုၼ်းဢဝ်ၵႂႃႇၼႄၵူၼ်းဢၼ်မီးတၢင်းႁူႉဝႃႈ ထတ်းသၢင်တူၺ်းလီလီၶႃႈလူး ၵႃႇထႃႇၼႆႉ တူဝ်လႂ်ယုပ်ႈယွမ်းၵေႃႈ ႁႂ်ႈသႂ်ႇပၼ်၊ တူဝ်လႂ်ႁၢႆၵႂႃႇၵေႃႈ ႁႂ်ႈသႂ်ႇပၼ်၊ တူဝ်လႂ်လိူဝ် ႁႂ်ႈတတ်းပႅတ်ႈ။ ၸင်ႇဢဝ်ၵႃႇထႃႇဢၼ်ၸဝ်ႈၵူးမႃးၼၼ်ႉ ဢၼ်ၵူးမႃးၼႂ်းဝႂ်ထၢၼ်ၼႆႉၼႃႇ ဝႂ်ထၢၼ်မၼ်းပဵၼ် မိူဝ်ႈပေႃးႁဝ်းၵႂႃႇမၼ်းတလေးၼႆႉ ပိူၼ်ႈဢဝ်ဝႂ်ႁဵတ်းလၵ်းမၢတ်ႈ ၵွင်းၸတႃႇမႃးၼၼ်ႉ ပေႃးဝႂ်ထၢၼ်ၼၼ်ႉ ဝႂ်ထၢၼ်ၼႆႉႁႃႉ ဝႂ်ထၢၼ်ၼၼ်ႉၼႃႇ မၼ်းၸဝ်ႈဝႃႈ ၶႃႈတႅမ်ႈမႃးၼႂ်းဝႂ်ထၢၼ် မၢင်တူဝ်ၵေႃႈ မၼ်းမီးႁူးမွတ်ႈ မၢင်တူဝ်ၵေႃႈ မွတ်ႈၸီး ၶႃႈၵေႃႈတႅမ်ႈမႃးၸိူင်ႉၼႆ ဢၼ်လႂ်ၽိတ်းလႂ် ဢၼ်လႂ်ထုၵ်ႇႁိုဝ် ဢၼ်လႂ်လိူဝ်ႁိုဝ် ဢၼ်လႂ်ယွမ်းႁိုဝ်ၼႆ ၶႃႈၵေႃႈဢမ်ႇႁူႉဢႃႈ။ ယွၼ်းႁႂ်ႈၸဝ်ႈ ဢၼ်ၵူၼ်းဢၼ်ပေႉၵႃႇထႃႇပႃႇလိၼႆႉ ၸဝ်ႈမၢင်ၸဝ်ႈၼႆႉ ၶဝ်ႁူႉတီႈပွင်ႇမူတ်းဢႃႈ ႁူႉၵူႈတူဝ်ၼႃႇ ပႃႇလိၼႆႉၼႃႇ။ ၸဝ်ႈဢၼ်ႁဵၼ်းသုင်သုင်ၼႆႉ ပိူၼ်ႈၵႄႈလွင်ႈပႃႇလိ ပိူၼ်ႈၵတ်ႉလွင်ႈပႃႇလိၼႆႉ ပိူၼ်ႈဢဝ်ၵႂႃႇၼႄႁႂ်ႈ ဢဝ်ၵေႃႈဝႃႈ ႁႂ်ႈထတ်းသၢင်ၶႅမ်ႉၶႅမ်ႉႁႄႉ။ ပေႃးဝႃႈ ၸဝ်ႈပိင်ႇၺႃႇသီႇၶဝ် ၸဝ်ႈသြႃႇဢၼ်ပိူၼ်ႈၵတ်ႉၶႅၼ်ႇပိတ်ႉပႃႇလိၼၼ်ႉ တူၺ်းယဝ်ႉ ထတ်းသၢင်ယဝ်ႉၼႆ ပိူၼ်ႈၸင်ႇၵွႆႈဢဝ်တၢင်ႇၸၢၵ်ႈဢႃႈ။ ပေႃးဢဝ်တၢင်ႇၸၢၵ်ႈဢဝ်ၼႆ ၽႄႈလူင်းၵႂႃႇတင်းဝၢၼ်ႈတင်းမိူင်းဢႃႈ။ ၵူၼ်းႁေႃးၵႃႇထႃႇၼႆႉၼႆႉ ပေႃးၼႂ်းပၢၵ်ႇၼႆႉ 80 ၵေႃႉၼႆႉ ႁေႃး 100 လႃႈ 80 ၼႃႇ။ ပေႃးၵူၼ်း 100 ၵေႃႉၼႆႉၼႃႇ တႃႇ 80 ၵေႃႉၼႆႉ ႁေႃးၵႃႇထႃႇၼႆႉ ၶဝ်ႁေႃး ပေႃးဝႃႈၽွၼ်းလီမၼ်းၼမ်ၼႃႇ ၽွၼ်းလီၼမ် ၵူၼ်းႁေႃးၼႆႉသမ်ႉ တေမီးၵူၼ်းၸၢႆးႁေႃး ႁေႃးၵၼ်တိၵ်းတိၵ်းဢႃႈ။ ၼႆႉ ပေႃးလႆႈ ပေႃးမီးပပ်ႉၼႆႉၵေႃႈႁေႃး ႁေႃးႁင်းၵူၺ်းဢႃႈ ၵႃႇထႃႇ မၼ်းမီးၼႂ်းပပ်ႉၼႆႉ ၼႂ်းမိူင်းတႆးၵေႃႈမီးၵူႈတီႈ။ မၼ်းမီးသွင်ၼႃႈၵူၺ်းၼႃႇ မၼ်းမီးသွင်ၼႃႈၵူၺ်း မၼ်းဢမ်ႇယၢဝ်းၶႃႈ ၵႃႇထႃႇၵေႃႈဢမ်ႇယၢဝ်း။ မိူဝ်ႈၵူႈပွၵ်ႈၼႆႉ လုင်းသြႃႇၵေႃႈ ၵျၢၵ်ႈဢဝ်ဝႆႈၽြႃး 1 ဝၼ်းၼိုင်ႈ ပေႃးတေၼွၼ်းၵေႃႈဢဝ်မႃးဝႆႈ ပေႃးတေၼွၼ်းဢဝ်မႃးဝႆႈၼႃႇ။ ၵူၺ်းၵႃႈ ၽုင်းတၼ်းၶူင်းၸဝ်ႈယႂ်ႇၼႃႇ လုင်းသြႃႇၵေႃႈဢၢမ်းဢဝ်ဝႃႈ ဢမ်ႇတၼ်းလႆႈမိူဝ်ႈလႂ် မိူဝ်ႈလဵဝ်ၼႆႉ လုင်းသြႃႇဢမ်ႇလႆႈတူၺ်းတူဝ်ဢႃႈ ဢူမ်သူပ်းလႆႈမူတ်းၶႃႈၼႃႇ တွင်းလႆႈမူတ်းဢႃႈ။ ပဵၼ်ၵႃႇထႃႇဢွင်ႇမၢၼ်ၼႃႇ ၵႃႇထႃႇဢွင်ႇမၢၼ် ၵႃႇထႃႇမီးငိုၼ်းမီးၶမ်း ၵႃႇထႃႇယူႇလီၵိၼ်ဝၢၼ် ၵႃႇထႃႇလႆႈငိုၼ်းလီၼႃႇ။ လုင်းသြႃႇၼႆႉ ယုမ်ႇၸိူင်ႉၼႆ ပေႃးဝႃႈလုင်းသြႃႇၵေႃႈႁေႃး တေၼွၼ်းၼႆႉ လုင်းသြႃႇတႄႉ ပေႃးတေၼွၼ်းၼႆႉ လွတ်ႈႁေၵွႆႈၼွၼ်းၼႃႇ လွတ်ႈႁေၼွၼ်း။ ပေႃးတၼ်းၵေႃႈ လွတ်ႈသၢမ်ပႅၼ်ႇ လွတ်ႈၸဵတ်းပႅၼ်ႇ လွတ်ႈၵဝ်ႈပႅၼ်ႇ 10 ပႅၼ်ႇၵေႃႈလႆႈ ပေႃးတၼ်း။ ပေႃးဢမ်ႇတၼ်းၵေႃႈ ဢဝ်ပႅၼ်ႇလဵဝ်ၼႃႇ ဢဝ်ပႅၼ်ႇလဵဝ်ႁေမိူဝ်းၼွၼ်း။ မီးၵူၼ်းထၢမ်ၶဝ်ႈမႃး လုင်းသြႃႇလၢတ်ႈဝႃႈ တၢင်းလူႇ မၢင်မဵဝ်းၼႆႉ ဢၼ်မၢၼ်ႈၶဝ်ဢမ်ႇလူႇၼၼ်ႉ မီးၵူၼ်းထၢမ်ၶဝ်ႈမႃးဝႃႈ ႁႅင်းပေႃးလူႇပဵၼ်သင်ၼႆ။ လုင်းၸၢတ်ႈတေယွၼ်းလၢတ်ႈၼႄ ၵူၼ်းၼုမ်ႇႁဝ်းၶဝ် ၵူၼ်းၼုမ်ႇဢသၢၵ်ႈ 17 18 ၼႃႇ ၸေႃးလွပ်ႈၼႆႉ ပိူၼ်ႈဢမ်ႇလူႇၼႆ ပေႃးဝႃႈ ၵႂၢမ်းမၢၼ်ႈၼႆႉဝႃႈ ၸယၢတ်ႈၼႆၶႃႈဝႃႈ။ ၸယၢတ်ႈ ဢၼ်ဝႃႈ ပေႃးလူႇၵေႃႈ ၵိုတ်းၵၼ်ၼၼ်ႉၼႃႇ ၶိုၼ်ႈယႂ်ႇထႅင်ႈဢႃႉ မၼ်းၵႂႃႇတၢင်းလႂ်ထႅင်ႈဢႃႉ ၵႂၢမ်းမၢၼ်ႈဝႃႈၼၼ်လႄႈ ၶဝ်ဢမ်ႇလူႇၶႃႈ။ ၵႂၢမ်းမၢၼ်ႈၼႆႉဝႃႈ ၸယၢတ်ႈၼႆ။ ပေႃးၸေႃးလွပ်ႈၼႆႉ ၶဝ်ဢမ်ႇလူႇလႃးလႃး။ ယဝ်ႉၵေႃႈ ၽြႃးဢၼ်ပိူၼ်ႈဢဝ်လိၼ်ႁဵတ်းၼႆႉ ၵူၼ်းၼုမ်ႇၼႆႉ ၶဝ်ဢမ်ႇလူႇ ၵူၼ်းၼုမ်ႇၼႆႉ ၶဝ်ဢမ်ႇလူႇ။ ၵေႃႈဝႃႈ ၵႂၢမ်းမၢၼ်ႈၼႆႉဝႃႈ မႄႇပွၵ်ႉ ၽြႃးမႄႇပွၵ်ႉ မႄႇပွၵ်ႉၽြႃးၼႃႇ မႄႇပွၵ်ႉၽြႃးၼႃႇ ၶဝ်ဢမ်ႇလူႇ။ ဢထိပ်ႉပႄႇပွင်ႇဝႃႈ ၶဝ်ဢမ်ႇၵျိူၵ်ႈၼၼ်ႉၶႃႈ တႄႉဝႃႈ ၶဝ်ဢမ်ႇလူႇၼႃႇ။ ၵူၼ်းၼုမ်ႇၶဝ်ဢမ်ႇလူႇ ပေႃးၵူၼ်းထဝ်ႈတႄႉ လူႇလႆႈၼႃႇ။ ပေႃးဝႃႈ သၢၵ်ႈ 60 ၶိုၼ်ႈတၢင်းၼိူဝ် လူႇလႆႈ သွင်မဵဝ်းၼႆႉၵူၺ်းၶႃႈ။ ၶမ်ႈၽွင်ႈ ၶမ်ႈပွင်ႇၸႂ်ဝႃႈ ဢၼ်ပေႃးလူႇပဵၼ်ႁၢင်ႈၼႆ မၼ်းၵေႃႈ ၵႂၢမ်းဢထိပ်ႉပႄႇမၼ်း ပေႃးၶႂ်ႈထုၵ်ႇၸႂ်ၶဝ်ၼၼ်ႉၵေႃႈ ၸင်ႇဝႃႈ ၶဝ်ဢမ်ႇလူႇၼေႃႈ ၼႃႇ။ မၼ်းပွင်ႇဝႃႈ ပေႃးလူႇၸေႃးလွပ်ႈၼႆၵေႃႈ ၵိုတ်းၵႂႃႇၵမ်းလဵဝ်ဢႃႉ ပေႃးႁွင်ႉဝႃႈ ၸယၢတ်ႈၼႃႇ။ ပေႃးလူႇၽြႃးလိၼ်သမ်ႉ မႄႇပွၵ်ႉၼႆလူး ၼႃႇ ဝႃႈၶဝ်ႈလိၼ်ၵႂႃႇၼၼ်ႉၼေႃႈ။ ၶဝ်ဢမ်ႇၵျိူၵ်ႈ ၶဝ်ဢမ်ႇလူႇၵူၺ်းၼႃႇ။ ယဝ်ႉၵေႃႈ မီးၵူၼ်းထၢမ်ဝႃႈ ၶႂ်ႈလႆႈၵႃႇထႃႇ ဢၼ်လုင်းသြႃႇလွတ်ႈ မိူဝ်ႈၶမ်ႈဝၼ်းထီႉ 7 ၼႃႇ။ ဢၼ်ၼၼ်ႉပဵၼ်ၵႃႇထႃႇ ၵူၼ်းမိူင်းထႆးၼႆႉ ၸႃႉဢၼ်ပဵၼ်ၵူၼ်းတႄႉၵူၼ်းဝႃႈၼၼ်ႉ ၶဝ်လွတ်ႈၵူႈၵေႃႉၶႃႈၼၼ်ႉၼႃႇ။ ၸႃႉဢၼ်ပဵၼ်ၵူၼ်းတႄႉၵူၼ်းဝႃႈ ၶဝ်လွတ်ႈၵူႈၵေႃႉၶႃႈ ဢၢမ်းၸႃႉၵႃႇထႃႇၼႆႉ ပေႃးဝႃႈၶဝ်ၼပ်ႉယမ်ၼႃႇ။ ပေႃးပဵၼ်ပီႈၼွင်ႉတႆးၼႆႉ ၼပ်ႉယမ်သိူဝ်ၼႃႇ။ ၵႃႇထႃႇဝႆႈသိူဝ်ၼႆႉ မီးယူႇသၢမ်ပုၵ်ႈ တီႈၶႃႈႁၼ်ၼႆႉၼႃႇ မီးသၢမ်ပုၵ်ႈ။ ဢၼ်ၶႃႈၵျၢၵ်ႈဢုမ်ႈသူပ်းႁေလွတ်ႈယူႇၼၼ်ႉၼႃႇ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သုၵိတ်ႉတိမႃႇ သုၽႃႇၸႃႇရေႃး သုသီႇလဝႃႇ သုပႃႇၵတေႃး ယသတ်ႉသိမႃႇ ဝၸေႇထိရေႃး ပၵ်ႉၶရေႃးဝႃႇ ဢသမ်ႇပိတေႃး ဢၼ်ဝႃႈၼၼ်ႉ ပုၵ်ႈၼႆႉပဵၼ်ၵႃႇထႃႇ ၵႃႇထႃႇဢမ်ႇလူႉဢမ်ႇလႅဝ်ၼႆဝႃႈ ၵႃႇထႃႇလိုၵ်ႉလမ်ႈၵမ်ႇၽီႇ။ ယဝ်ႉၵေႃႈ တူဝ်ဢၼ်ၵႂၢမ်းတႆးသမ်ႉဝႃႈ ဢုမ်ႈ တူဝ်ၵူးၵတ်ႉၼင်ႇၽီ တူဝ်ၵူးလီၼင်ႇၸဝ်ႈ ၵူးၶဝ်ႈထိူၼ်ႇ ၽႂ်မႂ်ႇႁၼ် ၵူးလၢတ်ႈၵၼ်ၵူႈမိူဝ်ႈ ၵူးထွတ်ႇသိူဝ်လူမိူင်း ငႃးၵူးဢွၵ်ႇသီႇပႃႈ ၽႂ်ယူႇထႃႈႁႅၼ်းတၢႆ ၵတ်ႉသႄႇၵတ်ႉၼႃႇ။ ဢၼ်ၼႆႉၼႆႉ ပေႃးလွတ်ႈၵၢင်ၶိုၼ်းႁႂ်ႈ တႃႁဝ်းတူၺ်းလိူၼ် တိုပ်ႉတိၼ်သၢမ်ၵမ်းႁႂ်ႈၵႂႃႇ။ ပေႃးလွတ်ႈၵၢင်ဝၼ်းၼမ်ႉ တႃႁဝ်းတူၺ်းၵၢင်ဝၼ်း ပေႃးတႃတူၺ်းၵၢင်ဝၼ်းယဝ်ႉၵေႃႈ တိုပ်ႉတိၼ်သၢမ်ၵမ်းႁႂ်ႈၵႂႃႇၼႃႇ လႆႈတင်းၵၢင်ဝၼ်းၵၢင်ၶိုၼ်းၼႃႇ။ ဢၼ်ၼႆႉၵေႃႈ ပိူၼ်ႈဝႃႈ ၽုင်းတၼ်းၶူဝ်းယႂ်ႇၼႃႇ။ ၵူၼ်းၵူႈပွၵ်ႈၶဝ်လွတ်ႈ ၼႂ်းတႆးႁဝ်းၼႆႉၼႃႇ။ ဢုမ်ႈ မႁႃႇပၵ်ႉၶရႃႇၸႃႇ၊ ဢုမ်ႈ မႁႃႇပၵ်ႉၶရႃႇၸႃႇ၊ ဢုမ်ႈ မႁႃႇပၵ်ႉၶရႃႇၸႃႇၼႃႇ။ ၼမေႃးတသ်ႉသ သၢမ်ၵမ်း။ တူဝ်ၵူးၵတ်ႉၼင်ႇၽီ တူဝ်ၵူးလီၼင်ႇၸဝ်ႈ ၵူးၶဝ်ႈထိူၼ်ႇ ၽႂ်မႂ်ႇႁၼ် ၵူးလၢတ်ႈၵၼ်ၵူႈမိူဝ်ႈ ၵူးထွတ်ႇသိူဝ်လူမိူင်း ငႃးၵူးဢွၵ်ႇသီႇပႃႈ ၽႂ်ယူႇထႃႈႁႅၼ်းတၢႆ ၵတ်ႉသႄႇၵတ်ႉၼႃႇ။ ဝႃႈလွတ်ႈၸဵတ်းၵမ်း လွတ်ႈၸဵတ်းၵမ်း။ ပေႃးလွတ်ႈၼႆႉ ပေႃးလွတ်ႈၵၢင်ၶိုၼ်း တႃယၵ်ႉတူၺ်းလိူၼ်ႁေ တိုပ်ႉတိၼ်သၢမ်ၵမ်း။ ပေႃးလွတ်ႈၵၢင်ဝၼ်း ႁႅၼ်ႁူဝ်ၶိုၼ်ႈၽႃႉ တႃယၵ်ႉတူၺ်းတႃဝၼ်း တိုပ်ႉတိၼ်သၢမ်ၵမ်းႁေ တိုပ်ႉတိၼ်သၢမ်ၵမ်းႁေၵႂႃႇၼႃႇ။ ၼိူဝ်ၵမ်ႇၽႃႇၼႆႉ ၵဝ်ပေႉပိူၼ်ႈမူတ်းယဝ်ႉ ဝႃႈၼႆၼႃႇ။ ၼိူဝ်ၵမ်ႇၽႃႇၼႆႉ ၵဝ်ပေႉပိူၼ်ႈမူတ်းယဝ်ႉၼႃႇ။ ပေႃးဝႃႈၵၢင်ၶိုၼ်းၼၼ်ႉဝႃႈ ၼိူဝ်ၵမ်ႇၽႃႇၼႆႉ ၵဝ်ပေႉပိူၼ်ႈမူတ်းဢႃႉ။ ဢၼ်သုင်လိူဝ်ၵဝ်ၼႆႉ မီးလိူၼ်ၵူၺ်းၼႆ ပေႃးဝႃႈၵၢင်ၶိုၼ်း။ ပေႃးဝႃႈၵၢင်ဝၼ်းၼၼ်ႉ ၵဝ်ပေႉပိူၼ်ႈမူတ်းဢႃႉ ၼိူဝ်ၵမ်ႇၽႃႇၼႆႉ။ ဢၼ်သုင်လိူဝ်ၵဝ်ၼႆႉ မီးတႃဝၼ်းၵူၺ်း ဝႃႈၼႆၵႂႃႇၼႃႇ။ ဢၼ်ၼႆႉ ၵႃႇထႃႇသိူဝ်။ ယဝ်ႉ ၵႃႇထႃႇဢၼ်လုင်းသြႃႇလွတ်ႈ မိူဝ်ႈဝၼ်းထီႉ 7 ဢၼ်ဝႃႈ ၵႃႇထႃႇၵူၼ်းထႆးၶဝ်လွတ်ႈ ပေႃးပဵၼ်ၵူၼ်းတႄႉၵူၼ်းဝႃႈၼႆ ၶဝ်ၶႂ်ႈဝႃႈလွတ်ႈၵူႈၵေႃႉ ဢၼ်ဝႃႈႁမ်ႉ ပဵၼ်ၵႃႇထႃႇ ဢၼ်ၶဝ်ၵူဝ်းၵႂၢႆႇၶႃႈၼၼ်ႉၼႃႇၼေႃႈ။ ဢၼ်ၶဝ်ၵူဝ်းၵႂၢႆႇ မၼ်းပဵၼ်ၵႃႇထႃႇလီၶႃႈၼႃႇ။ ဢထိပ်ႉပႄႇၶႅမ်ႉၼႃႇ။ ဝႃႈတူၺ်း ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆႉ မၼ်းပဵၼ်ၵႃႇထႃႇဢၼ်မျၢတ်ႈၶႃႈၼႆႉ။ ၵႃႇထႃႇၸၼ်ႉသုင် ၵူၼ်းၸၼ်ႉသုင်ၶဝ် တိုၼ်းဝႃႈၶႃႈၼႃႇ။ ၽႂ်ၵေႃႈလႆႈ ၽႂ်ၵေႃႈလႆႈၵူႈၵေႃႉၼႃႇ။ ၽႂ်ဝႃႈၵေႃႈလႆႈၵူႈၵေႃႉ၊ ၽႂ်ဢမ်ႇႁၢမ်ႈႁႂ်ႈၵေႃႉ၊ ၽႂ်ၶႂ်ႈဝႃႈၵေႃႈဝႃႈ။ ပေႃးဝႃႈၵွင်ႈလီၼၼ်ႉၼႃႇ ဢမ်ႇႁၢမ်ႈၽႂ်ႁႂ်ႈၵေႃႉ။ ၵူၼ်းယိင်းၵူၼ်းၸၢႆး လုၵ်ႈဢွၼ်ႇၵူၼ်းလူင် ဝႃႈလႆႈမူတ်းၼႃႇ။ ၵူၼ်းၽၢၼ်ၵူၼ်းမီး ဝႃႈလႆႈၵူႈၵေႃႉၶႃႈ။ ဝႃႈၸိူင်ႉၼႆၶႃႈ ၵမ်းဝႆႉ။ ဢုင်းၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်း ၼလႆႈငိုၼ်း ၼလႆႈထွင်း ၼလႆႈသၢပ်ႇ ၼလႆႈဝုၼ်းပႃႇရမီႇ ၼမၼ်ႈၶူင်း ၼလၢင်ႉဢႃႇထၼ်ႇ ၼၸရိူၼ်း ၼရုင်ႉရိူင်း ၼရုင်ႉရူတ်ႉ ၼမဵတ်ႉတႃႇ ဢထိတ်ႉထႃႇမိ ၼႃႇ။ ပေႃးဝႃႈ ဝႃႈသၢမ်ပႅၼ်ႇၵေႃႈလႆႈ ဝႃႈလၢႆပႅၼ်ႇၵေႃႈလႆႈ ၵဝ်ႈပႅၼ်ႇၵေႃႈလႆႈ။ ဢုမ်ႈၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်း ၼလႆႈငိုၼ်း ၼလႆႈထွင်း ၼလႆႈသၢပ်ႇ ၼလႆႈဝုၼ်းပႃႇရမီႇ ၼမၼ်ႈၶူင်း ၼလၢင်ႉဢႃႇထၼ်ႇ ၼၸရိူၼ်း ၼရုင်ႉရိူင်း ၼရုင်ႉရူတ်ႉ ၼမဵတ်ႉတႃႇ ဢထိတ်ႉထႃႇမိ။ ဢုင်းၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်း ၼလႆႈငိုၼ်း ၼလႆႈထွင်း ၼလႆႈသၢပ်ႇ ၼလႆႈဝုၼ်းပႃႇရမီႇ ၼမၼ်ႈၶူင်း ၼလၢင်ႉဢႃႇထၼ်ႇ ၼၸရိူၼ်း ၼရုင်ႉရိူင်း ၼရုင်ႉရူတ်ႉ ၼမဵတ်ႉတႃႇ ဢထိတ်ႉထႃႇမိ။ ပေႃးၵႂၢမ်းတႆးႁဝ်း ပေႃးဢထိပ်ႉပႄႇၵေႃႈ တေပွင်ႇဝႃႈၼႃႇ ၽယႃးၶုတ်ႉ ပေႃးဝႃႈ ၽယႃးၼႆႉ ပွင်ႇဝႃႈ ယႂ်ႇၼႃႇၶႃႈ။ ၵႂၢမ်းၶဝ်ၼႆႉ ယႂ်ႇတႄႉယႂ်ႇဝႃႈၼႃႇ ၽယႃးၼႆႉၼႃႇ။ ဢုမ်ႈၽယႃးၶုတ်ႉ ၸဝ်ႈ ဢၼ်ယႂ်ႇလိူဝ်ပိူၼ်ႈၼႆႉ ၶဝ်ႁွင်ႉ ဢၼ်ယႂ်ႇယႂ်ႇၼႆႉၼႃႇ ၽယႃးၶုတ်ႉၼႆႉ ပွင်ႇဝႃႈ ၵႃႇလုၼ်ႇၼၼ်ႉၵႃႈၼႃႇ ၵႃႇလုၼ်ႇ။ ၸဝ်ႈၵႃႇလုၼ်ႇၼႆၶႃႈ၊ ၸဝ်ႈၵႃႇလုၼ်ႇငိုၼ်း ၵႃႇလုၼ်ႇၶမ်းၼႆၶႃႈ။ လုတ်ႉလုတ်ႉလႅဝ်ႉလူၺ်း ဢၼ်ဝႃႈၼၼ်ႉ ပေႃးလႆႈဝႆႈၼႆ ပဵၼ်ၵူၼ်းမၢၵ်ႈၵူၼ်းမီးၼႆၶႃႈ။ ၼလႆႈငိုၼ်း ဢၼ်ဝႃႈၼၼ်ႉ မိူၼ်ၼင်ႇဝႃႈ ၶႃႈသူးတွင်းႁႂ်ႈၶႃႈလႆႈငိုၼ်း၊ ၼလႆႈၶမ်းၼႆၵေႃႈ ၶႃႈယွၼ်းသူးႁႂ်ႈၶႃႈလႆႈၶမ်းၼႃႇ၊ ၼလႆႈငိုၼ်း ၼလႆႈထွင်း၊ ၼလႆႈသၢပ်ႇၼႆႉ ၶႃႈယွၼ်းသူးႁႂ်ႈလႆႈ ၶူဝ်းၶွင် ဢုတ်ႉၸႃႇပဵတ်ႉၸေး ၼမ်တူဝ်တွၼ်းၶိုၼ်ႈ။ ၼလႆႈဝုၼ်းပႃႇရမီႇ ဢၼ်ဝႃႈၼၼ်ႉ မီးၵုသူဝ်ႇလီ ပႃႇရမီႇယႂ်ႇ၊ ၵုသူဝ်ႇယႂ်ႇ ပႃႇရမီႇယႂ်ႇ ႁႂ်ႈလႆႈမီး ပႃႇရမီႇၵုသူဝ်ႇသေၵမ်းၼႃႇ။ ၼလႆႈငိုၼ်း ၼလႆႈထွင်း ၼလႆႈသၢပ်ႇ ၼလႆႈဝုၼ်းပႃႇရမီႇ ၼမၼ်ႈၶူင်း ဢၼ်ဝႃႈၼၼ်ႉ ၼမၼ်ႈၶူင်းၼႆႉ ပွင်ႇဝႃႈ မၼ်ႈၵိုမ်းၼႃႇ မၼ်ႈၵိုမ်း။ တၢင်းမၼ်ႈၵိုမ်းၼႆႉ ၶႃႈႁဝ်းယွၼ်းႁႂ်ႈမီးတၢင်းမၼ်ႈၵိုမ်းၼႃႇ။ မၼ်ႈၵိုမ်းၼႂ်းလွင်ႈၵၢၼ်ႁႃငိုၼ်းၵေႃႈယဝ်ႉ၊ လွင်ႈယူႇလွင်ႈသဝ်းၵေႃႈယဝ်ႉ၊ လွင်ႈႁဵတ်းလွင်ႈသၢင်ႈၵေႃႈယဝ်ႉ၊ တီႈယူႇတၼ်းသဝ်းၵေႃႈယဝ်ႉၼႃႇ။ ပိူၼ်ႈဝႃႈ ယွၼ်းႁႂ်ႈမီးတၢင်းမၼ်ႈၵိုမ်းမၼ်ႈၶူင်းၼႃႇ။ ၼမၼ်ႈၵိုမ်း ၼမၼ်ႈၶူင်းၼႃႇ။ ၼၸရိူၼ်း ၼရုင်ႉရူတ်ႉၼႆႉ ပွင်ႇဝႃႈ ယွၼ်းႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈမီးတၢင်းဢွင်ႇမၢၼ် ၵူႈမဵဝ်းၵူႈမဵဝ်း ငၢႆႈၵူႈမဵဝ်း။ ၼမဵတ်ႉတႃႇၼႆႉၵေႃႈ ယွၼ်းႁႂ်ႈမီးမဵတ်ႉတႃႇလီၼၼ်ႉၼႃႇ။ ၽႂ်ၵေႃႈလူဝ်ႇလူႉမဵတ်ႉတႃႇၼႆႉ ယွၼ်းႁႂ်ႈမီးမဵတ်ႉတႃႇလီ။ ဢထိတ်ႉထႃႇမိၼႃႇ မၼ်းၸင်ႇဝႃႈ ဢထိတ်ႉထၢၼ်ႇပႃႇရမီႇၼႃႇ။ ဢထိတ်ႉထၢၼ်ႇ ယွၼ်းသူးဝႆႉ ၼင်ႇၵႃႈယွၼ်းသူးမႃး ဢထိတ်ႉထၢၼ်ႇၼႆႉ ႁႂ်ႈလႆႈပျေႉၸုင်ႇတဵမ်ထူၼ်ႈသေၵမ်းၶႃႈၼႃႇ။ ပေႃးၵႂၢမ်းတႆးႁဝ်းၵေႃႈ ၶႂ်ႈဝႃႈၸိူင်ႉၼၼ်ၼႃႇ ၼႃႇ ပွင်ႇဝႃႈၸိူင်ႉၼၼ်ၼႃႇ ၼႃႇ။ ပေႃးဝႃႈ ပေႃးႁဝ်းမီး ႁဝ်းၵေႃႈလူဝ်ႇဝႆႈၼႃႇ၊ ပေႃးႁဝ်းမီး ႁဝ်းၵေႃႈလူဝ်ႇလွတ်ႈ။ ႁဝ်းမီးဢီႈသင်ၵေႃႈယဝ်ႉ ႁဝ်းလူဝ်ႇလုမ်းလႃးလီလီ။ ပေႃးႁဝ်းမီးၽြႃးၼႆၵေႃႈ ပေႃးႁဝ်းမီးၽြႃး ႁဝ်းၵေႃႈလူဝ်ႇလွတ်ႈ။ ၵႃႇထႃႇၽြႃးပဵၼ်ၸဝ်ႈၼၼ်ႉၼႃႇ ၼမေႃးတသ်ႉသ သၢမ်ၵမ်းၼႃႇ၊ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ ယဝ်ႉၵေႃႈ ဢိတိပိသေႃး ၼႆႉ ႁဝ်းလူဝ်ႇလွတ်ႈၵူႈဝၼ်းၵူႈဝၼ်းၼႃႇ။ ပေႃးႁဝ်းမီးၽြႃး ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇၵေႃႈ တေမီးၽုင်းတၼ်းၶူဝ်း တိူဝ်းတွၼ်းလိူဝ်ၵဝ်ႇ။ ပေႃးႁဝ်းဝႃႈဢၼ်ၼႆႉ ၵူႈဝၼ်းၵူႈဝၼ်းၼႃႇ ဝႃႈ ၼမေႃးတသ်ႉသ သၢမ်ၵမ်း၊ ပေႃးဝႃႈ ၼမေႃးတသ်ႉသ သၢမ်ၵမ်းယဝ်ႉၵေႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ ယဝ်ႉၵေႃႈ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ ၼႃႇ။ လူဝ်ႇဝႃႈ ၵူႈဝၼ်း ၵူႈဝၼ်း ၼႃႇ။ ပေႃးပဵၼ် ဢိတိပိသေႃး ဢိတိပိသေႃး ပႅတ်ႇၵမ်းသမ်ႉ ဢိတိပိသေႃး ပႅတ်ႇၵမ်းသမ်ႉဝႃႈ ဢိ ပႅတ်ႇၵမ်း။ ဢိတိပိသေႃး ဝိသေႇသေႇဢိ၊ ဢိသေႇသေႇ ပုတ်ႉထၼႃႇမိဢိ၊ ဢိမိၼႃႇ ပုတ်ႉထတင်ႇသေႃးဢိ၊ ဢိသေႃးတင်ႇ ပုတ်ႉထင်ႇ ပိတိဢိ ၼႆႉ ၼႆႉပဵၼ် ဢိ ပႅတ်ႇၵမ်း။ ဢိတိပိသေႃး မိူၼ်ၵၼ်ၼႃႇ တႄႇဝႃႈ ၼႆႉပဵၼ် ဢိ ပႅတ်ႇၵမ်း။ ဢိတိပိသေႃး ဝိသေႇသေႇဢိ၊ ဢိသေႇသေႇ ပုတ်ႉထၼႃႇမိဢိ၊ ဢိမိၼႃႇ ပုတ်ႉထတင်ႇသေႃးဢိ၊ ဢိသေႃးသမ်ႇ ပုတ်ႉထင်ႇ ပိတိဢိ ၼႃႇ။ ဢၼ်ၼႆႉ ပဵၼ် ဢိတိပိသေႃး ၵေႃႈယဝ်ႉ တႄႇဝႃႈ ပဵၼ် ဢိ ပႅတ်ႇၵမ်း ၼႃႇ။ ဢိတိပိသေႃး ဝိသေႇသေႇဢိ၊ ဢိသေႇသေႇ ပုတ်ႉထၼႃႇမိဢိ၊ ဢိမိၼႃႇ ၽုင်ႇမိသမ်ႇသေႃးဢိ၊ ဢိသေႃးသမ်ႇ ပုတ်ႉထင်ႇ ပိတိဢိ ၼႃႇ။ ဢၼ်ၼႆႉ ပဵၼ်ႁွင်ႉ ဢိ ပႅတ်ႇၵမ်း။ ဢိတိပိသေႃး ၵၼ်ၵေႃႈ မိူၼ်ၵၼ် ၼႃႇ။ ဢၼ်ၼၼ်ႉ မၼ်းပဵၼ်ၵုင်ႇၽြႃးပဵၼ်ၸဝ်ႈ ၵဝ်ႈပိူင် ၼႃႇ။ ဢၼ် ဢိ ပႅတ်ႇၵမ်းၼႆႉသမ်ႉ ပေႃးႁဝ်းလွတ်ႈပႅတ်ႇၵမ်းသမ်ႉ ပဵၼ်လၢပ်ႈလီ မႅတ်ႉတႃႇလီ ၼႃႈႁိူၼ်းလီ တၢင်းႁၵ်ႉလီ ၼႃႇ။ ပေႃးႁဝ်းလွတ်ႈၵိၵ်ႈ သမ်ႉၵႂႃႇပဵၼ်ၽၢႆႇဢၼ်ႁႄႉဢၼ်ၵင်ႈ လွင်ႈလွတ်ႈၽေးၶဝ်ၸိူဝ်းၼႆႉ ပဵၼ်ယူႇတီႈႁဝ်းလွတ်ႈ လွတ်ႈၵူပ်ႉလႆႈမႅတ်ႉတႃႇ ပေႃးလွတ်ႈၵိၵ်ႈသမ်ႉ ပဵၼ်ဢၼ်ႁႄႉဢၼ်ၵင်ႈ ၼႃႇ။ လႆႈတင်းပိယလႄႈၵႃႇယ။ ပိယ ဢၼ်ဝႃႈ ပွင်ႇဝႃႈမႅတ်ႉတႃႇ၊ ၵႃႇယ ဢၼ်ပွင်ႇဝႃႈႁႄႉၵင်ႈ ၼေႃႈ၊ လႆႈတင်းသွင်ပိူင်။ ဢၼ်ၼၼ်ႉ ဢိ ပႅတ်ႇၵမ်း။ ၵႃႇထႃႇ သုဝုၼ်ႇၼၽုမ်ႇမိ ၵေႃႈမိူၼ်ၵၼ်ၼႃႇ ၼႃႇ။ သုဝုၼ်ႇၼၽုမ်ႇမိ ၵၼ်ႇတႂႃႇၼ သေႃး ၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတႂႃႇၼ ပျမ်ႇမၸႃႇရ မတေႇသယုင်ႇ ၼႆႉ။ ပေႃးလွတ်ႈဢၼ်ၶဝ်ႈၵေႃႈ သမ်ႉပဵၼ်လၢပ်ႈ၊ ပေႃးလွတ်ႈဢၼ်ဢွၵ်ႇၵေႃႈ သမ်ႉပဵၼ်ၵႃႇယ ပဵၼ်လွတ်ႈၽေးမိူၼ်ၵၼ်။ ပၸ်ႉၸေး 24 ၵေႃႈမိူၼ်ၵၼ်၊ ပၸ်ႉၸေး 24 ၵေႃႈ မီးဢၼ်ၶဝ်ႈတင်းဢၼ်ဢွၵ်ႇၼႃႇ၊ ဢၼ်ၶဝ်ႈၵေႃႈမီး ဢၼ်ဢွၵ်ႇၵေႃႈမီး၊ မၼ်းယူႇတီႈႁဝ်းလွတ်ႈမၼ်း ၼႃႇ။ ပေႃးႁဝ်းမီးၽြႃး ႁဝ်းၵေႃႈလူဝ်ႇဝႆႈၼႃႇ ဢၼ်ၵပ်းၵၢႆႇလူၺ်ႈၽြႃးပဵၼ်ၸဝ်ႈႁဝ်းၼႃႇ။ ပေႃးႁဝ်းမီးရႁၼ်းတႃႇၼႃႇ ပေႃးႁဝ်းမီးၸဝ်ႈသီႇဝလိ ႁဝ်းၵေႃႈလူဝ်ႇလွတ်ႈၵႃႇထႃႇသီႇဝလိ။ ပေႃးႁဝ်းမီးၸဝ်ႈဢုပၵုတ်ႈ ႁဝ်းၵေႃႈလူဝ်ႇဝႆႈၵႃႇထႃႇၸဝ်ႈဢုပၵုတ်ႈ။ ပေႃးႁဝ်းမီးၸဝ်ႈသင်ႇၵႅတ်ႇၸေး ၼႃႇ သင်ႇၵႅတ်ႇၸေး သထေးတေႃႇၸူဝ်ႈ ဢၼ်ဝႃႈၼၼ်ႉ ႁဝ်းၵေႃႈလူဝ်ႇဝႆႈၸဝ်ႈ ၵႃႇထႃႇၸဝ်ႈသင်ႇၵႅတ်ႇၸေးၼၼ်ႉၼႃႇ။ ၵႃႇထႃႇၽႂ်ၵႃႇထႃႇမၼ်း မၼ်းၵေႃႈမီးႁင်းၽႂ်ႁင်းမၼ်းဝႆႉ။ ၵႃႇထႃႇၸဝ်ႈဢုပၵုတ်ႈၵေႃႈ ၸဝ်ႈဢုပၵုတ်ႈၵူၺ်း၊ ၵႃႇထႃႇၸဝ်ႈသင်ႇၵႅတ်ႇၸေးၵေႃႈ ၸဝ်ႈသင်ႇၵႅတ်ႇၸေးၵူၺ်း၊ ၵႃႇထႃႇၸဝ်ႈသီႇဝလိၵေႃႈ ၸဝ်ႈသီႇဝလိၵူၺ်း။ မၼ်းပဵၼ်ၸိူင်ႉဢၼ်တႃႇၽႂ်တႃႇမၼ်းဝႆႉၼႃႇၼေႃႈ။ ႁဝ်းလူဝ်ႇ ႁဝ်းၵူဝ်းၵႆႇဢၼ်လႂ် မဵဝ်းလႂ်ၼႆ ႁဝ်းၵေႃႈလူဝ်ႇႁဵတ်းၸွမ်းမဵဝ်းၼၼ်ႉၼႃႇ။ လွင်ႈလူႇလိၵ်ႈၵမ်းၼႆႉ လွင်ႈလူႇလိၵ်ႈၼႆႉၶႃႈ လိၵ်ႈၼႆႉ ၽွၼ်းလီမၼ်း ပေႃးၵူၼ်းတီႈၺၢၼ်ႇထိုင်ၺၢၼ်ႇၼိုၵ်း ႁဵၼ်းလိၵ်ႈသွၼ်လိၵ်ႈၵေႃႈ ၼၢၼ်းႁူႉၼၢၼ်းမေႃၼၼ်ႉ ပိူၼ်ႈလႆႈလူႇ သုၵ်ႈသီႇလၶၢၼ်း ၶုၼ်သိၵျႃးထဝ်ႈ လွၵ်ႈၶၢပ်ႈ ဢၼ်ဝႃႈၼၼ်ႉ ၽွၼ်းလီမၼ်းၼႃႇ။ ပေႃးဝႃႈ လုၵ်ႈဢွၼ်ႇၼႆႉ ၶၢၼ်ႉၵႂႃႇႁူင်းႁဵၼ်းၼႃႇ၊ လုၵ်ႈဢွၼ်ႇၼႆႉ ႁဵၼ်းလိၵ်ႈၵေႃႈ ဢမ်ႇပႃးၸႂ်၊ သွၼ်ၵေႃႈ ဢမ်ႇပႃးၸႂ်၊ မိူဝ်ႈလႂ်ၵေႃႈ ၼၢၼ်းႁူႉၼၢၼ်းမေႃ ၼၢၼ်းတွင်း ဢမ်ႇၸႅင်ႈဢမ်ႇလႅင်း၊ လွင်ႈၼပ်ႉလွင်ႈတွၵ်ႇၵေႃႈ ဢမ်ႇပဵၼ်၊ လွင်ႈတႅမ်ႈလွင်ႈမၢႆၵေႃႈ ဢမ်ႇပဵၼ်၊ လွင်ႈႁေႃးၵေႃႈ ဢမ်ႇပဵၼ်၊ သွၼ်ႁူႉႁႄႉၵေႃႈ ဢမ်ႇမေႃၼႆ။ ၼၼ်ႉ လူဝ်ႇလႆႈလူႇလိၵ်ႈ သုၵ်ႈသီႇလၶၢၼ်း တွႆႇငဝ်ႈ ၶုၼ်သိၵျႃးထဝ်ႈ လွၵ်ႈၶၢပ်ႈ ဢၼ်ဝႃႈၼၼ်ႉ ႁဵတ်းႁႂ်ႈၺၢၼ်ႇလီ ပိၺ်ႇၺႃႇလီၶႃႈ။ ဢၼ်ၼၼ်ႉၼႃႇ ပေႃးလွၼ်ႉၶၢၼ်ႉၵႂႃႇႁူင်းႁဵၼ်းၼႆ ပေႃးလူႇ လွၼ်ႉၵေႃႈ ၵႆႉၵႂႃႇႁူင်းႁဵၼ်းမႃးၵမ်းလဵဝ်။ ပေႃးလွၼ်ႉသွၼ်လိၵ်ႈၼၢၼ်းမေႃ ပိူၼ်ႈမေႃမၼ်းမေႃ ပိူၼ်ႈၶိုၼ်ႈမၼ်းလႆႈၶိုၼ်ႈၼႆၵေႃႈ လူႇတၢၼ်းပၼ် မၼ်းၵေႃႈလႆႈၶိုၼ်ႈၸၼ်ႉမႃး မေႃလိၵ်ႈမႃး။ ၵူၼ်းထဝ်ႈၵေႃႈမိူၼ်ၵၼ်ၼႃႇ ပေႃးၵူၼ်းထဝ်ႈဢမ်ႇမေႃလိၵ်ႈမေႃလၢႆး ပိူၼ်ႈၵေႃႈလူႇသုၵ်ႈသီႇလၶၢၼ်း ၵမ်ႈၽွင်ႈဝႃႈ မေႃမႃးႁင်းၵူၺ်းၼႆၵေႃႈဝႃႈၼေႃႈ။ ႁဝ်းဝႃႈ ပေႃးသွၼ်ၵေႃႈ ၶႅၼ်းမေႃငၢႆႈၼၼ်ႉၵႃႈ သုၵ်ႈသီႇလၶၢၼ်း ၽွၼ်းလီမၼ်းၼႆႉ လႆႈမေႃလိၵ်ႈမေႃလၢႆး သွၼ်ပိၺ်ႇၺႃႇ။ မၢင်ၵေႃႉၼႆႉ ၼၢၼ်းမေႃၼႃႇ၊ မၢင်ၵေႃႉၵေႃႈ မေႃလႆႈၼႃႇ၊ ပေႃးလႆႈလူႇဝႃႈ ၸင်ႇၵွႆႈမေႃ။ ၵွပ်ႈပိူဝ်ႈဝႃႈ ပိူၼ်ႈဝႃႈ ၸၢတ်ႈၵွၼ်ႇၼႆႉ လႆႈယဵပ်ႇလိၵ်ႈၼႃႇ။ ပေႃးႁၼ်ပပ်ႉလိၵ်ႈၼႆ ႁဝ်းယႃႇပေယဵပ်ႇလႃးလႃး၊ ႁဝ်းလူဝ်ႇၵဵပ်းဝႆႉသုင်သုင် တႃဝႆႉသုင်သုင် ၵဵပ်းဝႆႉသုင်သုင်။ လိၵ်ႈၼိုင်ႈတူဝ်ၼႃႇ လိၵ်ႈၼိုင်ႈတူဝ် တၢၼ်ႇၽြႃးပဵၼ်ၸဝ်ႈၼိုင်ႈသူႇ မၼ်းမျၢတ်ႈၼႃႇ။ ယႃႇပေယဵပ်ႇလိၵ်ႈ ယႃႇပေၶၢမ်ႈလိၵ်ႈလႃးလႃးၼေႃႈ။ ၽွၼ်းလီလႆႈလူႇလိၵ်ႈ ဢၼ်ပဵၼ်လိၵ်ႈပႅတ်ႈဢၵၢတ်ႈသၢမ်ၵွင်ၼႆႉသမ်ႉ ယူႇလီၵိၼ်ဝၢၼ်ၶႃႈ။ ပေႃးမီးယေႃးၵႃႇၵေႃႈႁၢႆၼႃႇ၊ ပေႃးမီးယေႃးၵႃႇၵေႃႈႁၢႆ ႁႂ်ႈလႆႈယူႇလီၵိၼ်ဝၢၼ်ၼႃႇၼေႃႈ။ ဢၼ်ၼႆႉတေလၢတ်ႈၼႄ တူဝ်ထူပ်းၼႃႇ တူဝ်ထူပ်း။ မီးၵူၼ်းၵေႃႉၼိုင်ႈ ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ၊ ပဵၼ်ၵူၼ်းမၢၵ်ႈၵူၼ်းမီး။ ဝၢၼ်ႈတႄႉလၢတ်ႈတႄႉ ၸိုဝ်ႈတႄႉဢမ်ႇလၢတ်ႈ ပေႃးဝႃႈၶႃႈဢမ်ႇလႆႈယွၼ်းၶၢင်ႈမၼ်း။ ဝၢၼ်ႈႁူဝ်ၽၢႆၼႃႇ ဝၢၼ်ႈႁူဝ်ၽၢႆ။ ဢၼ်ၼႆႉၵေႃႈ လုင်းသြႃႇသမ်ႉ မိူဝ်းၵၼ်ႇတေႃးၸဝ်ႈသြႃႇႁဝ်းၼႃႇ။ ၸဝ်ႈသြႃႇႁဝ်းၼႆႉၵေႃႈ မိူဝ်ႈၼၼ်ႉ ဢသၢၵ်ႈၸဝ်ႈလႆႈ 86 87 ၼႃႇ မၼ်းၸဝ်ႈထဝ်ႈၼႃႇ မၼ်းဝႃႈ သင်ႇပိူၼ်ႈမႃးဝႃႈ ႁိုင်ဢမ်ႇႁၼ်ၵၼ် ၼႆၵေႃႈ ၸႂ်ထိုင် ႁဝ်းၵေႃႈမိူဝ်းၵၼ်ႇတေႃးၸဝ်ႈ ပေႃးၸဝ်ႈသြႃႇလူင်ႁဝ်းၼႆႉ ႁဝ်းမိူဝ်းၵၼ်ႇတေႃး မိူဝ်းဝႆႈၸဝ်ႈ မၼ်းၸဝ်ႈဝႃႈ လုင်းသြႃႇ မီးၵူၼ်းၵေႃႉၼႂ်းဝၢၼ်ႈႁဝ်းၼႆႉ ပဵၼ်ၵူၼ်းမၢၵ်ႈၵူၼ်းမီး ၵုမ်ႇၵိၼ်ၵုမ်ႇလူႇ လွင်ႈငိုၼ်းလွင်ႈၶမ်း လွင်ႈၼႃႈႁိူၼ်းတႃယေးၶဝ်တႄႉ ၵုမ်ႇၵိၼ်ၵုမ်ႇလူႇ လႆႈဝႃႈပဵၼ်ၵူၼ်းၶႅၼ်းၸႂ်။ ၵူၺ်းၵႃႈ ၵူၼ်းၵေႃႉၼႆႉသမ်ႉ ပဵၼ်တူႈတိူဝ်ႈ ဢမ်ႇႁတ်းဢွၵ်ႇႁိူၼ်း တၢင်းလႂ်ၵေႃႈ ဢမ်ႇႁတ်းၵႂႃႇၼႆ လႆႈ 2 ပီယဝ်ႉဝႃႈ 2 ပီ 3 ပီယဝ်ႉ မၼ်းဢမ်ႇႁတ်းၵႂႃႇတၢင်းလႂ် ပဵၼ်တူႈထၢၼ်ႈၼႆႉ။ လုင်းသြႃႇပဵၼ်သြႃႇ တွၵ်ႇပၼ်ပေႇတၢင်ႁေ ပေႃးလူဝ်ႇၵႄႈၵေႃႈၵႄႈပၼ်ႁေ ပေႃးလူဝ်ႇလူႇၵေႃႈလူႇပၼ်ႁေ ပေႃးလူဝ်ႇယႃၵေႃႈ ပွင်လႅပ်ႈ ၸၢင်ႈယႃၵေႃႈ တူၺ်းပၼ်ႁေ ဢၼ်လွင်ႈလုင်းၼႆႉလူး မၼ်းၼႆႉပဵၼ်ၵူၼ်း ၵႆႉမႃးလူႇမႃးတၢၼ်းတီႈၵျွင်းႁဝ်းၼႃႇ ၵူႈပွၵ်ႈၼႆႉ တေႃႈလဵဝ်ၼႆႉ ပဵၼ်ယေႃးၵႃႇႁေၵေႃႈ မၼ်းဢမ်ႇႁတ်းၵႂႃႇလႂ် တၢင်းလႂ်ၵေႃႈဢမ်ႇၵႂႃႇ ဝၢင်းဢၢႆပိူၼ်ႈဝႃႈ တီႈၵျွင်းၵေႃႈဢမ်ႇမႃး ပွင်လူႇလူႇတၢၼ်းၵေႃႈ ၸႂ်ႉလုၵ်ႈမႃးလူႇပၼ်ၵႄႈၼႆႉ မၼ်းပဵၼ်ၵူၼ်းၵျိူၵ်ႈၵိၼ်ၵျိူၵ်ႈလူႇၼႃႇၼႆႉ။ ၵမ်းၼႆႉ လုင်းသြႃႇၵေႃႈတွၵ်ႇပၼ် မၼ်းသမ်ႉ ယေႃးၵႃႇၼၼ်ႉ လုင်းသြႃႇသမ်ႉဝႃႈ လူႇလိၵ်ႈ ပိတၵၢတ်ႈသၢမ်ၵွင်လႄႈ ပေႃးလႆႈလူႇလိၵ်ႈပိတၵၢတ်ႈသၢမ်ၵွင်ယဝ်ႉ ႁမ်ႉယၢတ်ႇၼမ်ႉႁႂ်ႈၼႃႇၼႃႇ။ ပိတၵၢတ်ႈသၢမ်ၵွင်ၼႆႉ တီႈၵျွင်းၵေႃႈမႃးလူႇ တီႈႁိူၼ်းၵေႃႈဢဝ်မိူဝ်းဝႆႉ မိူဝ်းၵူဝ်းၵႆႇ တီႈၶဵင်ႇၽြႃးၵေႃႈ မိူဝ်းၵူဝ်းၵႆႇ တီႈႁူဝ်ၼွၼ်းၵေႃႈဝႆႉ ႁႂ်ႈလႆႈဝႆႈၵူႈဝၼ်းၵူႈဝၼ်း ႁဵတ်းၸိူင်ႉၼၼ်ၶႃႈ။ မၼ်းပဵၼ်ၵူၼ်းမၢၵ်ႈၵူၼ်းမီးၶႃႈလူး မၼ်းႁဵတ်းတႄႉၵမ်းၼႆႉ ၶႂ်ႈသဵင်ႈၵေႃႈသဵင်ႈၶႃႈ ဢမ်ႇၵူဝ်ၼႃႇ တၢင်းလူႇၼႆႉၶႃႈ တေလူႇၼႆႉၼႃႇ ႁဝ်းၵေႃႈဢမ်ႇဢဝ်ႁႂ်ႈပျႃး ႁဝ်းၵေႃႈဢမ်ႇဢဝ်ႁႂ်ႈဝၢတ်ႇၵေႃႈ ႁဝ်းတူၺ်းပၼ်ႁႅၼ်း ႁဝ်းၵေႃႈလၢတ်ႈပၼ် မၼ်းၵေႃႈလူႇတႄႉ မၼ်းၵေႃႈလူႇတႄႉ လွင်ႈလိၵ်ႈလွင်ႈလၢႆး လူႇယဝ်ႉတၢၼ်းယဝ်ႉႁႄႉၼႆႉၼႃႇ ပူၼ်ႉမႃးထႅင်ႈ 2 ပီ ႁဝ်းမိူဝ်းၵၼ်ႇတေႃးၸဝ်ႈသြႃႇထႅင်ႈ။ ပေႃးႁဝ်းမိူဝ်းၵၼ်ႇတေႃးယဝ်ႉၼႆ ၸဝ်ႈသြႃႇလၢတ်ႈဝႃႈ တၵႃႇမႃး မိူဝ်ႈၼႆႉ ႁဝ်းတေလၢတ်ႈၶၢဝ်ႇလီၼႆ။ ဢီႈသင်ဢႃႇ ၸဝ်ႈသြႃႇ ႁဝ်းတေလၢတ်ႈၶၢဝ်ႇလီ ၶၢဝ်ႇႁၢင်ႈဢၼ် လုင်းဢၼ်ပဵၼ်ယေႃးၵႃႇၼၼ်ႉ မၼ်းႁၢႆလီၼႃႇ တေႃႈလဵဝ် မၼ်းႁၢႆလီၼႃႇ ယေႃးၵႃႇမၼ်းႁၢႆဢႃႇ ၼင်ၵေႃႈၶိုၼ်းႁူမ်ႇၶိုၼ်းႁေၵေႃႈ ၶိုၼ်းမိူၼ်ၵဝ်ႇၶိုၼ်း ဢၼ်ၼဵပ်ႉမၼ်းပုတ်းၵႂႃႇၸိူဝ်းၼၼ်ႉတႄႉ ၼင်ႁူမ်ႇၶိုၼ်း ၼဵပ်ႉမၼ်းတႄႉ ဢမ်ႇမီးသေတႃႉၵေႃႈ ႁူမ်ႇၶိုၼ်း မၼ်းၵေႃႈ ၵႂႃႇလႆႈၵူႈတီႈ ၵႂႃႇၵႄႈၵႂႃႇၵၢင်ပိူၼ်ႈ ၵႂႃႇၸွႆႈၵႂႃႇထႅမ်ပိူၼ်ႈ ၵႂႃႇၵူႈတီႈ တေႃႈလဵဝ် ယေႃးၵႃႇႁၢႆလီၼႃႇ။ ၵူႈပွၵ်ႈၼႂ်းမိူင်းပဵၼ်ၼႆႉ မၼ်းဢၢႆ မၼ်းႁတ်းၵႂႃႇလႂ် တေႃႈလဵဝ် ယေႃးၵႃႇႁၢႆလီၼႃႇ ၼႆဝႃႈ ၸဝ်ႈသြႃႇသမ်ႉလၢတ်ႈၸိူင်ႉၼႆ ၸဝ်ႈသြႃႇလၢတ်ႈၸိူင်ႉၼၼ်။ ၵမ်းၼႆႉသမ်ႉ ၸဝ်ႈသၢင်ႇဢွၼ်ႇၼႆႉ သမ်ႉလႅၼ်ႈမိူဝ်းလၢတ်ႈဝႃႈ လုင်း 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 ဢၼ်မႃးတူၺ်းပၼ်ပေႇတၢင်ႇဝၼ်းၼၼ်ႉၼႃႇ မႃးၵျွင်း မႃးၵၼ်ႇတေႃးမုၼ်ၸဝ်ႈ မႃးၵၼ်ႇတေႃးၸဝ်ႈသြႃႇထႅင်ႈ မီးၵႃႈၵျွင်းၼႆႉ ၼႆဝႃႈ။ ၸဝ်ႈသၢင်ႇဢွၼ်ႇသမ်ႉလႅၼ်ႈၵႂႃႇလၢတ်ႈ မၼ်းဢမ်ႇၵႆၵျွင်း မၼ်းယူႇဢမ်ႇၵႆ ၼႆမႃးၵေႃႈ မႃးၵႃႈၵျွင်းၼႃႇ မႃးဝႆႈမုၼ်ၸဝ်ႈႁေ မႃးတွင်ႈတၵ်ႉ လုင်းသြႃႇ တူၺ်းပၼ်ပေႇတၢင်ႇၶႃႈ ၶႃႈၸူမ်းၼႃႇ ၶႃႈလႆႈလူႇလိၵ်ႈၼႆႉ ၵုသူဝ်ႇဢၵျူဝ်း လႆႈၽဵင်ႇပဵင်းၵၼ်ၼႃႇ လုင်းသြႃႇ ၶႃႈၵေႃႈ ယေႃးၵႃႇၵေႃႈႁၢႆဢႃႈ ႁၢႆလီၼႃႇ တေႃႈလဵဝ်လႄႈ ၵႂႃႇၵႄႈၵႂႃႇၵၢင်ပိူၼ်ႈ ၵႂႃႇၸွႆႈၵႂႃႇထႅမ်ပိူၼ်ႈ ၶႃႈၵႂႃႇၵူႈတီႈ ႁၢႆလီၼႃႇ ၼႆ မၼ်းၵေႃႈဢဝ်မိုဝ်းဢွၵ်ႇထူင် ႁႂ်ႈမၼ်းၼႄ ၵမ်ၼႄ ယုၵ်ႉၼႄမိုဝ်း မၼ်းၵေႃႈ လီၵူႈတီႈ ႁၢႆၵူႈတီႈၼႃႇ လႄႈဝႃႈ ယေႃးၵႃႇႁၢႆ ဢၼ်ၼႆႉၶႃႈ ပေႃးဝႃႈယူႇဢမ်ႇလီၼႆၼႆႉ လူႇပိတၵၢတ်ႈသၢမ်ၵွင်ၼႆႉ ယေႃးၵႃႇႁၢႆၶႃႈၼေႃႈ။ ပေႃးဝႃႈ ဢၼ်မၼ်းပဵၼ်လိူတ်ႈသူၵေႃႈ ယႃယမ် ဢၼ်ပိူၼ်ႈဝႃႈၼၼ်ႉယူႇၼေႃႈ။ ပေႃးဝႃႈႁဝ်းဝႃႈ ပေႃးဝူတ်ႈမၼ်းဢမ်ႇၼႃၼႃႇဢႃႇလႃႇၼႆၵေႃႈ ၼႂ်းတြႃးတေႃႇၽြႃးပဵၼ်ၸဝ်ႈၼႆႉ ႁေႃးဝႃႈ ဝူတ်ႈၼႆႉၼႃႇ ၽႂ်ႁဵတ်းၵွင်လႆႈၶၢမ်ႇၼႆႉၼႃႇ ဢၼ်ႁဝ်းႁဵတ်းၸၢတ်ႈၵွၼ်ႇဝႆႉၵေႃႈလႆႈၶၢမ်ႇ ဢၼ်ႁဵတ်းၸၢတ်ႈၼႆႉၵေႃႈလႆႈၶၢမ်ႇ ပေႃးႁဵတ်းဝူတ်ႈၼႆႉၼႃႇ။ ၵူၺ်းၵႃႈ ဝူတ်ႈၼႆႉ ပေႃးမၼ်းဢမ်ႇၼႃၼႃႇဢႃႇလႃႇတႄႉ လူႇတၢၼ်းလိၵ်ႈပိတၵၢတ်ႈသၢမ်ၵွင်ၵေႃႈ မၼ်းႁၢႆၶႃႈ ယေႃးၵႃႇၼႆႉၼႃႇ။ ၵူၺ်းၵႃႈ ပေႃးဝူတ်ႈၼႃၼၼ်ႉတႄႉၵေႃႈ ႁဝ်းၵေႃႈဢမ်ႇႁူႉၵွၼ်ႇၼႃႇ ဝူတ်ႈၽႂ်ဝူတ်ႈမၼ်း ႁဵတ်းဢဝ်ႁင်းၽႂ်မၼ်းလူးၼေႃႈ။ လွင်ႈဝူတ်ႈၼႆႉၵေႃႈ ၵုသူဝ်ႇၵေႃႈ ႁဵတ်းဢဝ်ႁင်းၽႂ်မၼ်း ဝူတ်ႈၵေႃႈ ႁဵတ်းဢဝ်ႁင်းၽႂ်မၼ်းၼႃႇ။ ပေႃးဝူတ်ႈၼႃတႄႉ ႁၢႆၶႃႈ ႁၢႆၵေႃႉလႂ်ၵေႃႉၼၼ်ႉၼႃႇ။ ၵူၺ်းၵႃႈ တင်ႈတႄႇၼၼ်ႉမႃးႁေ လုင်းသြႃႇၵေႃႈသမ်ႉ ဢၼ်ၵႂႃႇဢဝ်ႁူဝ်ၸႂ်ပိတၵၢတ်ႈသၢမ်ၵွင် ႁႂ်ႈမႃးႁဵတ်းပပ်ႉၼႃႇ ႁဵတ်းပပ်ႉ ပေႃးလွၼ်ႉပိူၼ်ႈတူင်းၼႃႇ ပေႃးလွၼ်ႉပိူၼ်ႈတူင်း ပိူၼ်ႈမႃးၶႅတ်ႉတူင်းၼႆႉ လုင်းသြႃႇၵေႃႈ တႅမ်ႈၸိုဝ်ႈလွၼ်ႉၵေႃႉၼၼ်ႉသႂ်ႇႁေ ယဝ်ႉၵေႃႈ ၼႆႉတႄႉ ဢမ်ႇဢဝ်ၵႂႃႇလူႇၵျွင်းၶႃႈ ႁင်းလုင်းသြႃႇၼႆႉတႄႉ ဢမ်ႇဢဝ်ၵႂႃႇလူႇၵျွင်း တႅမ်ႈၸိုဝ်ႈလွၼ်ႉၵေႃႉၼၼ်ႉသႂ်ႇႁေ ယဝ်ႉၵေႃႈ ဢဝ်မိူဝ်းပၼ်ပေႃႈမႄႈ မိူဝ်းဝႆႉတီႈ မိူဝ်းဝႆႉႁူဝ်ၼွၼ်းၵေႃႈလႆႈ ဝႆႉၶဵင်ႇၽြႃးၵေႃႈလႆႈ။ လွၼ်ႉၼႆႉသမ်ႉ မၼ်းဢမ်ႇတူင်းထႅင်ႈၶႃႈ ၶႅတ်ႉတူင်းပွၵ်ႈလဵဝ် ႁၢႆတိၵ်းတိၵ်းၼႃႇ။ ၵမ်းၼႆႉ ပေႃးပိူၼ်ႈမႃးယူႇ ဢမ်ႇလီၵိၼ်ဝၢၼ် လုင်းသြႃႇၵေႃႈ တႅမ်ႈၸိုဝ်ႈသႂ်ႇ ဢဝ်ပၼ်ဝႆႉၵႃႈႁိူၼ်းၼႃႇၶႃႈ။ ဢၼ်ၼၼ်ႉတႄႉ ဝႆႉတီႈႁိူၼ်း ဝႆႉတီႈႁူဝ်ၼွၼ်း ႁႂ်ႈဢဝ်ၵႆႉဝႆႈသူးတွင်း ဢၼ်ယူႇလီၵိၼ်ဝၢၼ်ၵႂႃႇ ႁဵတ်းၼၼ်မႃး ပီယၢဝ်းၶၢဝ်းႁိုင် ၵေႃႈ 10 ပီပူၼ်ႉမႃးၼႆႉၼႃႇ။ ၵေႃႈႁဵတ်းသြႃႇမႃး ၼႃႈၵၢၼ်သြႃႇၼႆႉၵေႃႈ လႆႈဝႃႈတူဝ်ထူပ်းၼႃႇ။ ၵႃႈၼႆႉ ႁႂ်ႈပေႃႉမႃးၼမ် ပေႃႉမႃးၼမ် ၽႂ်ယူႇဢမ်ႇလီၵေႃႈ ၸႂ်ႉလူႇ ၽႂ်ယူႇဢမ်ႇလီၵေႃႈ ၸႂ်ႉလူႇ မၼ်းၵေႃႈႁၢႆတႄႉၶႃႈ ဢေႃႈ ၼႃႇ။ ၵူၼ်းပၢင်လူင်ၵေႃႈ ဢသၢၵ်ႈ 64 ဢႃႇ ဢၼ်ၼၼ်ႉၵေႃႈ ပိူၼ်ႈဝႃႈမၼ်းဢမ်ႇလႆႈဢႃႇ ပိူၼ်ႈပေႃးပႂ်ႉတူၺ်းၸႂ်ဢႃႇ ပီႈၼွင်ႉပႂ်ႉတူၺ်းၸႂ် လုၵ်ႈလၢၼ်ပႂ်ႉတူၺ်းၸႂ်ဢႃႇ ႁူင်းယႃပေႃးပွႆႇဢႃႇ ပိူၼ်ႈဢဝ်ဢႃႇ ပိူၼ်ႈယႃလႄႈ ၶိုၼ်းတၢၼ်းဢၼ်ၼႆႉႁေ ၶိုၼ်းလူႇဢၼ်ၼႆႉႁေၵေႃႈ လူႇၶိုၼ်းပဵၼ်ဢၵၢတ်ႈသၢမ်ၵွင် တေႃႈလဵဝ်ၼႆႉ ယူႇလီၵိၼ်ဝၢၼ် ၵႂႃႇႁဵတ်းသူၼ်ၶိုၼ်းဢဝ်ၼႃႇ။ မီးထႅင်ႈ လၢႆးၶႃႈထႅင်ႈသွင်ၵေႃႉၼႃႇ။ ၼႆႉၵေႃႈလႆႈဝႃႈ ၵုသူဝ်ႇပၢပ်ႇလိၵ်ႈၼႆႉၵေႃႈ ယႂ်ႇတႄႉတႄႉၶႃႈ။ ပေႃးယူႇဢမ်ႇလီၸိုင် ၽႂ်ၵေႃႈယဝ်ႉၼႃႇ ၵႂႃႇသိုဝ်ႉလိၵ်ႈပဵၼ်ဢၵၢတ်ႈသၢမ်ၵွင်သေ တႅမ်ႈၸိုဝ်ႈသႂ်ႇၵေႃႈလူႇၼႃႇ လူႇတၢၼ်းႁေ ပေႃးလူႇတၢၼ်းယၢတ်ႇၼမ်ႉမႃးၼႃႇ ၶိုၼ်းဢဝ်မူးဝႆႉတီႈႁေႃတီႈႁိူၼ်းၽႂ်ႁိူၼ်းမၼ်းၼႃႇ။ ဢၼ်ၼႆႉ ပေႃးယူႇဢမ်ႇလီ လူႇတၢၼ်းပဵၼ်ဢၵၢတ်ႈသၢမ်ၵွင်ၶႃႈၼေႃႈ။ ၵမ်းၼႆႉသမ်ႉ သူးတွင်းပေႉၼႃႇ သူးတွင်းပေႉ လိၵ်ႈသူးတွင်းပေႉၼႆႉတႄႉ မၼ်း ၽွၼ်းလီမၼ်းတေပၼ်လွင်ႈ ပတ်ႉၸုပၼ်ႇ မိူဝ်ႈလဵဝ်ၼႆႉၵမ်းလဵဝ်။ လိၵ်ႈသူးတွင်းပေႉၼႆႉ ပေႃးပဵၼ်ၵူၼ်းႁဵတ်းသူၼ်ၼႆၵေႃႈ ႁဝ်းဝႃႈ ၽုၵ်ႇထူဝ်ႇလိၼ် မူတ်ႉလႅင်ယႃႇပေယႃႉၼႃႇ၊ ၽုၵ်ႇၶဝ်ႈၼႆၵေႃႈ ႁႂ်ႈၼူၵ်ႉၶဵဝ်ယႃႇပေမႃးယႃႉ ၼူယႃႇပေယႃႉ၊ ႁႂ်ႈၶဝ်ႈႁူင်းပူင်းလီ ၵွၼ်ႈလီၼႃႇ၊ ယႃႇပေလူမ်ႉၼႃႇ၊ ယႃႇပေမီးၽေးၼမ်ႉ ယႃႇပေမီးၽေးတူဝ်သတ်းမႃးယႃႉ။ သူးတွင်းပေႉၼႆႉ ပေႃးဢၢၼ်ႇတူၺ်းၼႂ်း ဢၼ်ၵႂၢမ်းသူးတွင်းၼႆႉ သူးတွင်းၸိူင်ႉၼၼ်ၵူၺ်း။ သူးတွင်းဝႃႈ ႁဵတ်းၵၢၼ်ၽုၵ်ႇသွမ်ႈၵေႃႈ ႁႂ်ႈလႆႈၵိၼ်လႆႈလူႇ လိူဝ်ၵိၼ်လိူဝ်လူႇ ႁဵတ်းၵၢၼ်ၽုၵ်ႇသွမ်ႈၵေႃႈယဝ်ႉ။ ပေႃးႁဵတ်းတၢင်းၵႃႉၼႆၵေႃႈ ႁႂ်ႈၵႃႉမျၢတ်ႈၶၢႆမၢၼ်ၼႃႇ။ ပေႃးႁဵတ်းၵၢၼ်သင်ၵေႃႈ ႁႂ်ႈမီးလွင်ႈၶိုၼ်ႈယႂ်ႇ၊ သွၼ်ပိင်ႇၺႃႇၵေႃႈ ႁႂ်ႈၸႂ်ပွင်ႇၸႂ်လႅင်းၼႃႇ။ လုင်းသြႃႇႁေႃးတူၺ်း ဢၼ်ၸရေးၶဝ် ၸရေးၶဝ်တႅမ်ႈဝႆႉၼႆႉ လုင်းသြႃႇၵေႃႈၶႂ်ႈႁူႉဝႃႈ သူးတွင်းပေႉၼႆႉ ဝၢၵ်ႇသင်လၢႆလၢႆၼႆႉ မၼ်းၵေႃႈပဵၼ် သူးတွင်းပေႉၼႆႉတႄႉပဵၼ် ဢလူဝ်ႇသၼ်ႇတ ပေႉဝပေႉၸုင်ႇ ၸၢတ်ႈၼႆႉၵမ်းလဵဝ်ၼႆၵူၺ်းၼႃႇ။ ၼႂ်းဢၼ်ၸရေးၶဝ်တႅမ်ႈႁေၵေႃႈ လုင်းသြႃႇလႆႈႁေႃး လုင်းသြႃႇၼင်ႈႁႂ်ႈႁေႃး တေႃႇထိုင်ပေႃး ႁေႃးၵႂႃႇမူတ်းမူတ်းဢႃႉၼႃႇ။ ၵူၺ်းၵႃႈပဵၼ်လိၵ်ႈပၢၼ်ၵဝ်ႇ ႁေႃးၵေႃႉလဵဝ်ၵူၺ်း။ ပေႃးႁေႃးၼႄပိူၼ်ႈၼႆ ၵူဝ်ပိူၼ်ႈဝႃႈ ပေႉလိၵ်ႈပၢၼ်ၵဝ်ႇလူးၼႆ မၼ်းသဵင်တဵမ်လီထွမ်ႇ။ ႁေႃးၵူၺ်းတႄႉ ႁေႃးသုတ်းမူတ်း ႁေႃးႁေဝူၼ်ႉတူၺ်းဝႃႈ ၶႂ်ႈဝႃႈလၢႆလၢႆၼႆ ၸင်ႇၵွႆႈဢဝ်ၵႂႃႇပေႃႉၶႃႈ။ ၶႂ်ႈဝႃႈၼၼ်ၶႃႈ။ သူးတွင်းပေႉတႄႉ မၼ်းပၼ်ဢၵျူဝ်းလွင်ႈ ဢလူဝ်ႇသၼ်ႇတ ပေႉဝပေႉၸုင်ႇ ၼႂ်းပတ်ႉၸုပၼ်ႇ မိူဝ်ႈလဵဝ် ၸၢတ်ႈပၢၼ်ပဵၼ်ၵူၼ်းၼႆႉၵမ်းလဵဝ်ၶႃႈ ၼၼ်ႉတႄႉ။ ၼၼ်ႉၵေႃႈ ပေႃးလူႇဢဝ်ၼႆ လူဝ်ႇလႆႈႁွႆႈဝႆႉ ႁူဝ်ၼွၼ်းၽႂ်ႁူဝ်ၼွၼ်းမၼ်းၼႃႇ။ ပေႃးမီးတီႈႁွႆႈ ပေႃးဢမ်ႇမီးတီႈႁွႆႈၵေႃႈ ဝႆႉတီႈၶဵင်ႇၽြႃးႁဝ်းၼႃႇ။ ၵူၺ်းၵႃႈ ဝႆႉလီလီ ယႃႇႁႂ်ႈၵဝ်ႇၼႃႇ ယႃႇႁႂ်ႈၵဝ်ႇ ပူၵ်းဝႆႉ ႁေႃႇဝႆႉၼႃႇ ပူၵ်းဝႆႉ ႁေႃႇဝႆႉ ယႃႇပၼ်ၵဝ်ႇ လုမ်းလႃးလီလီၼႃႇ။ ၼႆၵေႃႈ တႅမ်ႈၸိုဝ်ႈသႂ်ႇႁေၼႃႇ တႅမ်ႈၸိုဝ်ႈသႂ်ႇႁေ တႅမ်ႈၸိုဝ်ႈၼႃႇမသႂ်ႇႁေ ႁဝ်းတႅမ်ႈၸိုဝ်ႈႁဝ်းသႂ်ႇၼႆ ပေႃးႁဝ်းၵႂႃႇၶိုၼ်ႈၵျွင်းလိူၼ်မူၼ်း ႁဝ်းၵေႃႈၵႂႃႇၸွမ်းၵေႃႈယဝ်ႉ ႁဝ်းၵႂႃႇၵျွင်းတီႈၵျွင်း ယဝ်ႉၵႂႃႇလူႇၵႂႃႇတၢၼ်း ယၢတ်ႇၼမ်ႉဢဝ်ၼႆ ႁဝ်းၶိုၼ်းဢဝ်မႃးဝႆႉၶိုၼ်းတီႈႁိူၼ်းၶိုၼ်းၶႃႈ။ သူးတွင်းပေႉၼႆႉၶႃႈၼႃႇ ဝႆႉႁင်းၽႂ်ႁင်းမၼ်း။ ဢၼ်ၼႆႉ ၼိုင်ႈၵေႃႉၼႆႉ ၼိုင်ႈပပ်ႉ ပိူၼ်ႈသႂ်ႇႁူမ်ႈၵၼ်ၶႃႈၼႃႇ။ ပေႃးတႃႇၸၢႆးထုၼ်းၵေႃႈ ၸၢႆးထုၼ်းလူႇၵူၺ်း၊ ပေႃးတႃႇၸၢႆးၶမ်းၵေႃႈ ၸၢႆးၶမ်းၵူၺ်းၼႃႇ။ ပိူၼ်ႈၼိုင်ႈၵေႃႉၼိုင်ႈပပ်ႉ ၵုသူဝ်ႇၽႂ်ၵုသူဝ်ႇမၼ်း တၢင်းလီၽႂ်တၢင်းလီမၼ်း ၵၢမ်ႇၽႂ်ၵၢမ်ႇမၼ်း ဝူတ်ႈၽႂ်ဝူတ်ႈမၼ်းၼႃႇ။ သူးတွင်းပေႉၼႆႉတႄႉ သႂ်ႇလၢႆၵေႃႉဢမ်ႇလႆႈ။ ပေႃးပဵၼ်လိၵ်ႈ လေႃးၵၽေႇဝူတ်ႈၶဝ် လိၵ်ႈသုတ်ႉတမွၼ်းထမ်းၶဝ် သုတ်ႉတမႁႃႇၼိပ်ႉပႃႇၼၶဝ် သုတ်ႉတဝူဝ်းၵႅင်းၶဝ်ၸိူဝ်းၼႆႉ မၼ်းသႂ်ႇလၢႆၵေႃႉၵေႃႈလႆႈၼႃႇ။ ၸဝ်ႈတႃႇၼၵေႃႈ လၢႆၵေႃႉၵေႃႈလႆႈ၊ လူႇတၢၼ်းပၼ်ၵေႃႈ လူႇတၢၼ်းၵၼ်ပၼ်ၵေႃႉၼႆႉၵေႃႉၼႆႉ ၼႆၵေႃႈလႆႈၼေႃႈ။ ၵူၺ်းၵႃႈ လိၵ်ႈသူးတွင်းပေႉၼႆႉ ပိူၼ်ႈသႂ်ႇၵေႃႉလဵဝ်ၵူၺ်း။ ပေႃးဝႃႈၸၢႆးၶမ်းၼႆၵေႃႈ ၸၢႆးၶမ်းၵေႃႉလဵဝ်ဢႃႉ၊ ၸၢႆးငိုၼ်းၼႆၵေႃႈ ၸၢႆးငိုၼ်းၵေႃႉလဵဝ်ဢႃႉၼႃႇ။ ပေႃးဝႃႈၵူၼ်းယိင်းၵေႃႈ ၼၢင်းၶမ်းၼႆၵေႃႈ ၼၢင်းၶမ်းၵေႃႉလဵဝ်ဢႃႉ၊ ၼၢင်းငိုၼ်းၼႆၵေႃႈ ၼၢင်းငိုၼ်းၵေႃႉလဵဝ်ဢႃႉၼႃႇ။ ပဵၼ်တႃႇၽႂ်တႃႇမၼ်းၵူၺ်း။ ၼႆႉပဵၼ်လွင်ႈလူႇသူးတွင်းပေႉ ယဝ်ႉၵေႃႈ လႆႈဢၵျူဝ်းၸၢတ်ႈၼႆႉၵမ်းလဵဝ်ၼႃႇ။ ယဝ်ႉၵေႃႈ ၵႃႇထႃႇ ၵႃႇထႃႇဢၼ်မီးတၢင်းလင်ၼၼ်ႉၶႃႈ ၵႃႇထႃႇၼၼ်ႉၼႃႇ ပေႃးႁဝ်းႁေႃးၼႃႇ ပေႃးႁဝ်းႁေႃး ပေႃးတၼ်းၼႆႉ ႁေႃးဝၼ်းပွၵ်ႈ ဝၼ်းပွၵ်ႈ ပေႃးတၼ်း ပေႃးပဵၼ်လႆႈတႄႉၼႃႇ။ ပေႃးဢမ်ႇပဵၼ်လႆႈၼႆၵေႃႈ ယုၵ်ႉသႃႇထုၶႃႈ၊ ပေႃးဢမ်ႇမေႃၼႆၵေႃႈ ယုၵ်ႉသႃႇထု။ ပေႃးမေႃႁေႃးၼႆ ႁေႃးဝၼ်းပွၵ်ႈ။ ဢၼ်ၼႆႉပိူၼ်ႈဝႃႈ လႅၵ်ႈလၢႆႈၵမ်းလဵဝ်ၶႃႈဝႃႈ ၸၢတ်ႈၵူၼ်းႁဝ်းၼႆႉၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ၽိၵ်ႉၸီးဝိတ်ႉ ၽိၵ်ႉၸီးဝိတ်ႉ။ ၶႂ်ႈပွင်ႇဝႃႈတႄႉ မိူၼ်ၸိူင်ႉၵူၼ်းထႆၼႃးၼၼ်ႉၼႃႇ။ ၽႅၼ်ႇလိၼ်ၼႆႉ မိူဝ်ႈၸၢင်ႈတႄႉ ယိူဝ်ႈမီးတၢင်းၼိူဝ်၊ ပေႃးထႆၼႆ ထႆၼႆ တေၽိုၼ်ႉ ဢဝ်လိၼ်ၶိုၼ်ႈတၢင်းၼိူဝ် ဢဝ်ယိူင်ႈလူင်းတၢင်းတႂ်ႈ၊ ၽိၼ်ႉႁေ ဢဝ်လိၼ်ၶိုၼ်ႈတၢင်းၼိူဝ် ဢဝ်ယိူင်ႈလူင်းတၢင်းတႂ်ႈၼႆ မၼ်းၶိုၼ်းဢဝ်လိၼ်ၼၼ်ႉ ၶိုၼ်းထူမ်ပႅတ်ႈယိူဝ်ႈ ႁႂ်ႈပဵၼ်ၽုၼ်ႇပဵၼ်ငဝ်ႈ ႁႂ်ႈၶိုၼ်းလႆႈၵိၼ်လႆႈယမ်ႉၼႆၶႃႈ။ ပေႃးပဵၼ်ၵူၼ်းထႆၼႃးတႄႉ ၵူၺ်းၵႃႈ ၵႃႇထႃႇၼၼ်ႉ သမ်ႉပဵၼ်ၵႃႇထႃႇၽိၵ်းၸီးဝိတ်ႉၼႆႉသမ်ႉ ပေႃးဝႃႈႁေႃးၼႆၼႃႇ ပေႃးပဵၼ်ၵူၼ်းတုၵ်ႉၶၼႆၵေႃႈ မၼ်းတေပဵၼ်ၵူၼ်းၶျၢမ်းသႃႇမႃးၼႃႇ။ ပေႃးပဵၼ်ဝူတ်ႈဢၼ်ဝႃႈၼၼ်ႉ မၼ်းတေႁၢႆၵႂႃႇႁႃႉၼႆ မၼ်းၸႂ်ႈၼႃႇ။ မၼ်းမိူၼ်ၸိူင်ႉႁိုဝ်ၶႃႈလႃႇ၊ ဝူတ်ႈၼႆႉ မိူၼ်ၸိူင်ႉတေႃဢၼ်ယူႇၼႂ်းၼမ်ႉၶႃႈ။ တေႃဢၼ်မီးၼႂ်းၼမ်ႉၼႆႉ တေႃၼႆႉ သႅမ်ၵႂႃႇသဵင်ႈၶႃႈ။ တေႃဢၼ်ၼၼ်ႉၼႃႇ တေႃဢၼ်မီးၼႂ်းၼမ်ႉ။ ၵူၺ်းၵႃႈ ပေႃးၼမ်ႉၼမ်ၼႆတႄႉ ၼမ်ႉၼႆႉထူမ်ႈတေႃၶႃႈ။ ပေႃးၼမ်ႉၼမ် ၼမ်ႉထူမ်ႈတေႃ ႁိူဝ်းၼႆႉ လႅၼ်ႈၵႂႃႇလႅၼ်ႈမႃး လႅၼ်ႈၵႂႃႇလႅၼ်ႈမႃး မၼ်းတုမ်ႉတေႃၶႃႈၼႃႇ မၼ်းတုမ်ႉတေႃ။ ပေႃးဝႃႈၼမ်ႉၼမ် တေႃၼၼ်ႉတေဢမ်ႇႁၼ်ဢႃႈ။ ၼမ်ႉၼႆႉၵႂႃႇသုင်ပႅတ်ႈယဝ်ႉၵေႃႈ ႁိူဝ်းၼႆႉတေႁေႃႈၵႂႃႇႁေႃႈမႃးလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ဢထိပ်ႉပႄႇပွင်ႇဝႃႈၼၼ်။ ၵမ်းၼႆႉ ပေႃးႁဝ်းဢမ်ႇႁဵတ်းတၢင်းလီ ပေႃးၼႆၸမ်ႉ တေႃဢၼ်မီးၼႂ်းၼမ်ႉၼၼ်ႉ မၼ်းတေၽူးၵႂႃႇသဵင်ႈဢႃႈ။ ပေႃးၼမ်ႉၼႆႉ ယွမ်းလူင်း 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 ပေႃးၼႆၸိုင် ၵွပ်ႈပိူဝ်ႈတေႃၼမ်လႄႈ ႁိူဝ်းၼႆႉၵႂႃႇဢမ်ႇလႆႈဢႃႈၼႃႇ၊ ႁိူဝ်းၼႆႉၵႂႃႇဢမ်ႇလႆႈ။ ပေႃးၶႂ်ႈႁူႉဝႃႈ ၵူၼ်းႁေႃးၵႃႇထႃႇၼႆႉ မိူၼ်ႁိုဝ်ၼႆ ၵႂႃႇတူၺ်းဢဝ်ၼမ်ႉ ဢၼ်မီးတေႃၼမ်ၼမ်ၼၼ်ႉၼႃႇ ၵႂႃႇတူၺ်းၵၼ်ၼၼ်ႉၶႃႈ။ ပေႃးတီႈဢၼ်ၼမ်ႉၼႆႉ တဵမ်တိုင်ႈဝႆႉႁေၵေႃႈ မီးတေႃပေႃးသႅမ်ၵႂႃႇသဵင်ႈၼႆႉ ဢဝ်ႁိူဝ်းၵႂႃႇ ပေႃးၼမ်ႉႁႅင်ႈလူင်း ႁႅင်ႈလူင်းၼႆႉ တိုၼ်းၸၢင်ႈၵႂႃႇၵမ်းလဵဝ်ဢႃႈ၊ ႁိူဝ်းၵႂႃႇဢမ်ႇလႆႈ။ ၵူၺ်းၵႃႈ ပေႃးၼမ်ႉတဵမ်သုင်သုင် ပေႃးၼႆ ၵွပ်ႈပိူဝ်ႈထူမ်ႈပႅတ်ႈတေႃဢႃႈ ႁိူဝ်းၵေႃႈၵႂႃႇလႆႈမႃးလႆႈၼႃႇ ပဵၼ်ၸိူင်ႉၼၼ်။ ၵမ်းၼႆႉ ႁိူဝ်းသမ်ႉပဵၼ်သင်ၼႆ ႁိူဝ်းၼႆႉပဵၼ်တူဝ်ႁဝ်းၶႃႈၼႆႉ၊ ႁိူဝ်းၼႆႉပဵၼ်တူဝ်ႁဝ်းၶႃႈၼႆႉ။ တေႃသမ်ႉပဵၼ်သင်ၼႃႇ၊ တေႃၼႆႉသမ်ႉပဵၼ်ဝူတ်ႈၶႃႈ။ ဝဵၼ်းပဵၼ်ၵမ်ၶႃႈ၊ ဝဵၼ်းၵမ် မၼ်းမီးၵူႈၵေႃႉ ဝဵၼ်းၵမ်ၼႆႉၼႃႇ။ ပေႃးႁဝ်းဢမ်ႇလွတ်ႈၵႃႇထႃႇ ပေႃးႁဝ်းဢမ်ႇဝႆႈၽြႃးၼႆသမ်ႉ ဝဵၼ်းၵမ်မၼ်းဝႃႈၵေႃႈမီးယူႇၼႃႇ။ ၵုသူဝ်ႇသမ်ႉပဵၼ်ၼမ်ႉၼၼ်ႉၶႃႈၼႃႇ။ ၼမ်ႉၼႆႉတေယွမ်းလူင်း ယွမ်းလူင်း ယွမ်းလူင်း တေႃၼႆႉသမ်ႉတေၽူးၶိုၼ်ႈ ၽူးၶိုၼ်ႈ ႁႂ်ႈၼႆၶႃႈ။ ၵူၺ်းၵႃႈ ပေႃးႁဝ်းႁဵတ်းတၢင်းလီၼမ် ပေႃးႁဝ်းဝႆႈၽြႃးႁေ လွင်းသွမ်းႁေ ဝႆႈၽြႃးႁေ ယၢတ်ႇၼမ်ႉႁေ ၼင်ႈသမႃႇထိ ပေႃးၼႆၸိုင် မၼ်းပဵၼ်ၼင်ႇၼမ်ႉၼႃႇ။ ၼမ်ႉၼႆႉၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ။ ပေႃးၼမ်ႉၼႆႉၼမ်ၶိုၼ်ႈ ၼမ်ၶိုၼ်ႈ ပေႃးၼႆ ၽႂ်ဢမ်ႇႁၼ်ဢဝ်တေႃၼၼ်ႉ ဝႃႈၼႂ်းတိုင်ႈၼမ်ႉၼႆႉ တေႃၼမ်ၼႃႇၼႆ ၽႂ်ဢမ်ႇႁၼ်ဢဝ် ပေႃးဝႃႈၼမ်ႉထူမ်ႈပႅတ်ႈဢႃႈ ၼမ်ႉထူမ်ႈပႅတ်ႈသေႇသေႇဢႃႈၼႃႇ။ မိူၼ်ၼၼ်ၶႃႈ။ ၵူၼ်းႁဵတ်းတၢင်းလီၵေႃႈ ဢုပမႃႇမၼ်း မိူၼ်ၼင်ႇၼမ်ႉ ၼမ်ႁေၵေႃႈ ထူမ်ႈဝႆႉတေႃၼၼ်ႉၶႃႈၼႃႇၼေႃႈ ၼႃႇ ထူမ်ႈဝႆႉတေႃ တေႃၼၼ်ႉၼႃႇ။ ပေႃးၼမ်ႉထူမ်ႈႁိုင်ႁိုင် မၼ်းၵေႃႈၽင်ႉ၊ ပေႃးၽင်ႉ မၼ်းၵေႃႈဢု၊ ပေႃးဢုၵေႃႈ ယဵၼ်းပဵၼ်လိၼ်ၵႂႃႇၼႃႇ။ ၵူၼ်းဢၼ်မီးဝူတ်ႈမီးဝဵၼ်း ၵူၼ်းဢၼ်မီးၵၢမ်ႇႁၢႆႉ ၸူၵ်ႈႁၢႆႉ ၸိူဝ်းၼႆႉၵေႃႈ ပေႃးႁဵတ်းတၢင်းလီၼမ်ၼမ်ၼႆ ပီယၢဝ်းၶၢဝ်းႁိုင်မႃး မၼ်းတေႁၢႆၵႂႃႇၶႃႈ၊ မၼ်းတေႁၢႆၵႂႃႇ။ ပိူၼ်ႈဝႃႈ ဝူတ်ႈဝဵၼ်းၼႃႇ ၸဝ်ႈၵမ်ၼၢႆးဝဵၼ်းၼႆႉ ပေႃးၶဝ်လႆႈၵုသူဝ်ႇယဝ်ႉၼႆ ၶဝ်ဢမ်ႇၸႂ်လမ်တေႃႇႁဝ်းဢႃႈ။ ပေႃးၶဝ်ဢမ်ႇၸႂ်လမ်တေႃႇႁဝ်း ၶဝ်ၵေႃႈဝႃႈ ပွႆႇၶႂၢင်းလွတ်ႈပၼ်ႁဝ်းႁေ ၶဝ်ၵႂႃႇပႅတ်ႈလႃႈ။ ႁဝ်းၵေႃႈဢမ်ႇမီးဝူတ်ႈ ဢမ်ႇမီးဝဵၼ်းသင်ဢႃႈၼႃႇ။ ပေႃးႁဝ်းႁဵတ်းတိၵ်းတိၵ်း ႁဵတ်းတိၵ်းတိၵ်းၼႆ တၢင်းလီ ပေႃးႁဝ်းသၢင်ႈပႃႇရမီႇႁဝ်း ၼမ်ၶိုၼ်ႈ ၼမ်ၶိုၼ်ႈ ပေႃးပီႁိုင်မႃး ဢၼ်ပဵၼ်ဝူတ်ႈ ဢၼ်လႆႈတင်ႈၸႂ်ႁေႁဵတ်းၵေႃႈလီ ဢၼ်လႆႈလၢတ်ႈၽိတ်းၵေႃႈလီ ႁဵတ်းၽိတ်းၵေႃႈလီ ဝူၼ်ႉၽိတ်းၵေႃႈလီ ဝူတ်ႈတၵႃႈဝူတ်ႈၼၼ်ႉၼႃႇ ဝူတ်ႈဢၼ်လႆႈႁဵတ်းၽိတ်း လႆႈလၢတ်ႈၽိတ်း လႆႈဝူၼ်ႉၽိတ်း ၵႃႇယၵမ်ႇ ဢဝ်တူဝ်ႁဵတ်း ဝၸီႇၵမ်ႇ ဢဝ်သူပ်းလၢတ်ႈ မၼေႃးၵမ်ႇ ဢဝ်ၸႂ်ဝူၼ်ႉၼႃႇ ၵႃႈပဵၼ်ဝူတ်ႈတင်းလူင်ၸိူဝ်းၼၼ်ႉ ပေႃးႁဝ်းႁဵတ်းတၢင်းလီၼႃႇ ဢၼ်ပဵၼ်ဝူတ်ႈၼၼ်ႉ တေႁၢႆၵႂႃႇ၊ တၢင်းလီၼႆႉ တေထူမ်ပႅတ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇဝႆႈၽြႃး။ ၼႂ်းပပ်ႉၸဝ်ႈသြႃႇ ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း ၵေႃႈတႅမ်ႈဝႆႉဝႃႈ ပေႃးၵူၼ်းဝႆႈၽြႃးၼႆႉၼႃႇ ပေႃးၵူၼ်းဝႆႈၽြႃးၼႆႉ ၼႆႉ ပပ်ႉမၼ်းၶႃႈ ယင်းမီးဝႆႉတႃႇသေႇ။ ပေႃးၵူၼ်းဝႆႈၽြႃးၼႆႉ ဢၵျူဝ်းလႆႈၵမ်းလဵဝ်။ ႁဝ်းပဵၼ်ၵူၼ်းႁႃငိုၼ်းၼႆႉ ႁဝ်းလူဝ်ႇဝႆႈၽြႃး ၵူႈဝၼ်း ၵူႈဝၼ်း ဝႆႈၽြႃး။ ယဝ်ႉၵေႃႈ ပေႃးၵၢင်ၼႂ်တိုၼ်ႇမႃးၸဝ်ႉၸဝ်ႉ လုၵ်ႉၵႂႃႇသိုဝ်ႉၶဝ်ႈလီၽၵ်းဝၢၼ်ႁေၵေႃႈ လွင်းသွမ်း ဢၼ်ၸဝ်ႈသၢင်ႇၶဝ်တုင်းသွမ်း ဢၼ်မုၼ်ၸၢင်းၶဝ်တုင်းသွမ်းၼၼ်ႉ ပေႃးႁဝ်းသႂ်ႇလွင်းသွမ်းၼႆႉ လၢပ်ႈလီၼႃႇၶႃႈ လၢပ်ႈလီၼႃႇ။ ႁဝ်းယႃႇပေပႂ်ႉဝႃႈ ပေႃးဝၼ်းၵိူတ်ႇ တွင်ႈၵႆႉသႂ်ႇၼႆ ယႃႇပေပႂ်ႉ။ ႁဝ်းဢမ်ႇလူဝ်ႇပႂ်ႉဝၼ်းၵိူတ်ႇႁဝ်း ႁဝ်းလူဝ်ႇၵႆႉၵႂႃႇသႂ်ႇၼႃႇ။ ပေႃးႁဝ်းတၼ်း ႁဝ်းလူဝ်ႇသႂ်ႇတိၵ်းတိၵ်းဢႃႉ ၶဝ်ႈလီၽၵ်းဝၢၼ်။ မီးမႄႈထဝ်ႈၵေႃႉၶႃႈ မႄႈထဝ်ႈၵေႃႉၼႆႉ ယူႇၸမ်ႁိူၼ်းလုင်းသြႃႇၼႆႉ မၼ်းလုၵ်ႉၸဝ်ႉၼႃႇ မႄႈထဝ်ႈၼႆႉ မၼ်းၼိုင်ႈၶဝ်ႈၵူႈၼႂ်ၵူႈၼႂ်။ ၶဝ်ႈၼႆႉမီးဝႆႉၵူႈၼႂ် ပေႃးတိုၼ်ႇမႃးၼႆႉ ၶႆႇၵႆႇၼႆႉၼႃႇ မၼ်းတူမ်ႈဝႆႉ 1 ဝၼ်းၼႆႉ 1 သိပ်း 1 သိပ်းၶႃႈ ၶႆႇၵႆႇတူမ်ႈၼႆႉ။ ႁဝ်းထၢမ်ဝႃႈ မႄႈထဝ်ႈတူမ်ႈၵူႈဝၼ်းၼႃႇ ၶႆႇၵႆႇၼႆႉ တူမ်ႈၵူႈဝၼ်းၼေႃႈ။ မႄႈထဝ်ႈတၢင်ႇမဵဝ်းလူး ဢမ်ႇလူႇဢႃႈၼႆႉ လူႇဢိူဝ်ႈ။ မၢင်ပွၵ်ႈၵေႃႈလူႇ ၵူၺ်းၵႃႈ ၶႆႇၵႆႇၼႆႉငၢႆႈၼႃႇ။ ၶႆႇၵႆႇတူမ်ႈၼႆႉ သွင်လုၵ်ႈ ၶဝ်ႈၼဵဝ်ၼႆႉ ထူင်လွင်းသွမ်းဢႃႈ။ ၸဝ်ႈသၢင်ႇၵေႃႈ မႃးၵူႈဝၼ်း ၸဝ်ႈသၢင်ႇၵေႃႈႁူႉဝႃႈ ၵႃႈၼႆႉၼႆႉ မၼ်းလႆႈၶဝ်ႈၼဵဝ်ၼိုင်ႈထူင် ၶႆႇၵႆႇတူမ်ႈသွင်လုၵ်ႈၼၼ်ႉၼႃႇၼေႃႈ။ မႃးၵူႈဝၼ်းဢႃႈ ၸဝ်ႈသၢင်ႇၵေႃႈ ႁူႉၵျွင်းလႂ်ဢမ်ႇႁူႉ ႁဝ်းၶႃႈဢမ်ႇထၢမ် ၵျွင်းလႂ်ဢမ်ႇႁူႉ တႄႇဝႃႈ မႃးႁပ်ႉၵူႈဝၼ်းၶႃႈၼႆႉ။ ၸဝ်ႈသၢင်ႇၵေႃႈမႃးႁပ်ႉ မႄႈထဝ်ႈၵေႃႈလွင်းႁႂ်ႈၼၼ်ႉၵူႈဝၼ်းၶႃႈ။ ၼႆႉၵေႃႈလီဢၢမ်းတႄႉ မႄႈထဝ်ႈၼႆႉ တင်ႈတႄႇၶႃႈႁၼ်မႃး ၶႃႈႁၼ်ၼႆႉ ၼိူဝ်ႉၼင်ၵေႃႈလီၼႃႇ ၼႃႇ ၼိူဝ်ႉၼင်လီၼႃႇ။ ဢသၢၵ်ႈပေႃးထဝ်ႈၼႃႇ ထဝ်ႈၼႃႇ တႄႇၶႃႈဢမ်ႇထၢမ်ၵေႃႈ လၢႆသိပ်းပီလႄႈ တႄႇဝႃႈ ၼိူဝ်ႉၼင်တိုၵ်ႉႁၢင်ႈလီၼႃႇ ၼႃႇ။ ၼိူဝ်ႉၼင်ၼႆႉ မိူၼ်ၸိူင်ႉသီၶမ်းၼၼ်ႉၶႃႈၼႆႉ ၼိူဝ်ႉၶဝ်ၼႆႉ မိူၼ်ၸိူင်ႉသီၶမ်းၼႃႇ ႁၢင်ႈလီၼႃႇ ၽိဝ်ၶဝ်ၵေႃႈႁၢင်ႈလီ ၼိူဝ်ႉလိူတ်ႈႁၢင်ႈလီ။ မႄႈထဝ်ႈဢမ်ႇႁၼ်ပဵၼ်သင်ၼႃႇ ဢမ်ႇႁၼ်ပဵၼ်သင် ႁူင်းယႃၵေႃႈဢမ်ႇႁၼ်ၵႂႃႇ ယႃၵေႃႈဢမ်ႇႁၼ်ၵိၼ်ၼႃႇ။ မၼ်းယူႇႁဵတ်းၼႆ မၼ်းမီးငိုၼ်း မၼ်းမီးႁိူၼ်း ဢၼ်ႁိူၼ်းမၼ်းၼႆႉၼမ်ၼႃႇ မၼ်းၶၢတ်ႈပၼ်ပိူၼ်ႈ။ ပေႃးထိုင်လိူၼ်ထိုင်လိူၼ်ၼႆႉ ငိုၼ်းၼႆႉ မၼ်းၵဵပ်းဢဝ်ၵႃႈႁိူၼ်းမၼ်းႁေ တႃႇၵိၼ် တႃႇလူႇ တႃႇၸႂ်ႉၼႆႉ ဢမ်ႇသဵင်ႈလႆႈၼႃႇ။ လႆႈဝႃႈ ၵုသူဝ်ႇၸဝ်ႈႁဵတ်းဝႆႉ မိူဝ်ႈလႂ် မိူဝ်ႈၵွၼ်ႇ မိူဝ်ႈမိုၼ်ႉယဝ်ႉ။ မိူဝ်ႈလဵဝ်ၼႆႉၼႃႇ ႁိူၼ်းမၼ်းၼမ်ၼႃႇ မႄႈထဝ်ႈၵေႃႉၼႆႉ ႁိူၼ်းမၼ်းၼႆႉၵေႃႈ ၶၢတ်ႈပၼ်ပိူၼ်ႈ။ ပေႃးထိုင်လိူၼ်ၼႆႉ ဝၼ်းထီႉ 1 လိူၼ်သဵင်ႈ လိူၼ်သဵင်ႈ ပိူၼ်ႈၵေႃႈဢဝ်ငိုၼ်းမႃးပၼ်မၼ်း။ မၼ်းၵေႃႈၸႂ်ႉလၢၼ်ၵႂႃႇၽၢၵ်ႇထၼႃးၶၢၼ်းဝႆႉႁေ ႁႂ်ႈမၼ်းတေၸၢႆႇၵႃႈႁိုဝ်ၼႆၵေႃႈ ၸၢႆႇႁႂ်ႈၼၼ်ႉ မၼ်းဢမ်ႇသဵင်ႈလႆႈပွၵ်ႈ။ ႁႂ်ႈဢၼ်ႁဵတ်းတႃႇသေႇၼႆႉ ႁႂ်ႈလွင်းသွမ်းၼေႃႈ လွင်းသွမ်းၼႆႉတႄႉ လွင်းၵူႈဝၼ်းဢႃႈ တီႈဢၢမ်းၵႄႈ မႄႈထဝ်ႈၵေႃႉၼႆႉၼႃႇ။ ဢၼ်ၼႆႉၵေႃႈ လွင်းသွမ်းၼႆႉၵေႃႈ ၽွၼ်းလီႁၼ်ဝႃႈ မႄႈထဝ်ႈၼႆႉ ဢမ်ႇမီးယေႃးၵႃႇသင် ၵႂႃႇတၢင်းလႂ်ၵေႃႈ ၵႂႃႇလႆႈပႆႁွတ်ႈၼႃႇ။ ႁၼ်မၼ်းဢမ်ႇပဵၼ်သင်ပွၵ်ႈၶႃႈၼႃႇ ဢမ်ႇပဵၼ်သင်။ ႁဝ်းဝႃႈ ဢၼ်လုင်းသြႃႇၶႂ်ႈလၢတ်ႈတႄႉဝႃႈ ၼိုင်ႈ ဝႆႈၽြႃးၼႃႇ၊ ပေႃးဝႆႈၽြႃးၼႆၵေႃႈ ဝႆႈဢေႃးၵႃႇသၵႃႇယၵမ်ႇ ယဝ်ႉၵေႃႈ ၶၢမ်ႇသိၼ်ႁႃႈ၊ ပေႃးၶၢမ်ႇသိၼ်ႁႃႈၵေႃႈဝႃႈ ဢိတိပိသေႃး၊ ပေႃးဢိတိပိသေႃးၵေႃႈ လွတ်ႈဢွင်ႇပႅတ်ႇပိူင်ၼႃႇ၊ ပေႃးဢွင်ႇပႅတ်ႇပိူင်ယဝ်ႉၵေႃႈ ၵႃႇထႃႇ ၸဝ်ႈပိူဝ်ႈငိုၼ်း ၸဝ်ႈပိူဝ်ႈၶမ်းၼႃႇ၊ ၵႃႈၼႆႉၼႆႉ ႁႃႈမဵဝ်းၼႆႉ ပေႃးလွတ်ႈၸိူင်ႉၼႆၵေႃႈ ၽႄႈမဵတ်ႉတႃႇၼႃႇ။ မၼ်းၼမ်ၶႃႈ။ ၼိုင်ႈ ဢေႃးၵႃႇသၵႃႇယၵမ်ႇ၊ သွင် ၶၢမ်ႇသိၼ်ႁႃႈ၊ သၢမ် လွတ်ႈဢိတိပိသေႃး၊ သီႇ ၵႃႇထႃႇဢွင်ႇပႅတ်ႇပိူင်၊ ႁႃႈ ၵႃႇထႃႇၸဝ်ႈပိူဝ်ႈငိုၼ်း ၸဝ်ႈပိူဝ်ႈၶမ်းၼႃႇ။ လုင်းသြႃႇဢဝ်ၵႃႈၼႆႉၵႄႈ ၵူႈဝၼ်း ၵူႈဝၼ်းၼႃႇ၊ ၵူႈဝၼ်း ၵူႈဝၼ်း ၵႃႈၼႆႉၵႄႈ။ ပေႃးဝႃႈ ဢၼ်တီႈလွတ်ႈယၢဝ်းယၢဝ်းၼႆႉ ဢၼ်ပရိၵ်ႈ 11 သုၵ်းၼႆႉ လွတ်ႈမိူဝ်ႈဝၼ်းသိၼ်ယႂ်ႇ၊ လွတ်ႈဝၼ်းသိၼ်ယႂ်ႇ။ ပေႃးဝၼ်းသိၼ်ယႂ်ႇ ဝၼ်းသိၼ်ၼႆႉ 8 ၶမ်ႈႁႃႉ လိူၼ်လပ်းႁႃႉ လိူၼ်မူၼ်းႁႃႉ ၸိူဝ်းၼႆႉ ပရိၵ်ႈ 11 သုၵ်းၼႆႉ လွတ်ႈမူတ်း၊ လွတ်ႈၵႂႃႇမူတ်း ဢမ်ႇဝႆႉႁႂ်ႈတူဝ် ဢမ်ႇဝႆႉႁႂ်ႈပုၵ်ႈ လွတ်ႈလူင်းၵႂႃႇမူတ်းမူတ်းၼႃႇ တင်းၽႄႈမဵတ်ႉတႃႇ ဝႃႈတင်း 11 သုၵ်းၼႃႇ။ ၵူၺ်းၵႃႈ ပေႃးဝႃႈ ဢမ်ႇၸႂ်ႈဝၼ်းသိၼ်ၼႆႉ ဝႆႈၵႃႈၼႆႉၵူၺ်း၊ ဝႆႈဢေႃးၵႃႇသၵႃႇယၵမ်ႇ ယဝ်ႉၵေႃႈ ၶၢမ်ႇသိၼ်ႁႃႈ ယဝ်ႉၵေႃႈ လွတ်ႈဢိတိပိသေႃး၊ ဢိတိပိသေႃး ယဝ်ႉၵေႃႈ ဢွင်ႇပႅတ်ႇပိူင်၊ ပေႃးဢွင်ႇပႅတ်ႇပိူင်ၵေႃႈ ၵႃႇထႃႇၸဝ်ႈပိူဝ်ႈငိုၼ်း ၸဝ်ႈပိူဝ်ႈၶမ်းၼႃႇ။ ဢၼ်ၵႃႇထႃႇၸဝ်ႈပိူဝ်ႈငိုၼ်း ၸဝ်ႈပိူဝ်ႈၶမ်းၼႆႉ မိူင်းထႆးၼႆႉ ၶဝ်လွတ်ႈၵူႈၵေႃႉၶႃႈဢႃႈ၊ လွတ်ႈၵူႈၵေႃႉၶႃႈၼႃႇ။ ပေႃးၵူၼ်းပၢၵ်ႇၼႆႉလႄႈ 85 ၼႆႉ ၶဝ်လွတ်ႈဢႃႈ ၵႃႇထႃႇၸဝ်ႈပိူဝ်ႈငိုၼ်း ၸဝ်ႈပိူဝ်ႈၶမ်းၼႆႉ။ မၼ်းယၢဝ်းၶႃႈၼႆႉ မီးသွင်ၼႃႈ မီးသွင်ၼႃႈၼႆႉၶႃႈ၊ မီးသွင်ၼႃႈ တၢင်းလင်သုတ်းၼႆႉၶႃႈ၊ မီးသွင်ၼႃႈၼႆႉၶႃႈၼႃႇ၊ မီးသွင်ၼႃႈၶႃႈ။ ဢၼ်ၼႆႉၶႃႈ ပပ်ႉမၼ်းပဵၼ်ဢၼ်ၼႆႉၶႃႈ။ ဢေႃႈ ပီႈၼွင်ႉထၢမ်မၢႆၽူင်းမႃး။ တူၺ်းပၼ်ႁႂ်ႈၵမ်း။ 0876574287 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ လီၸႂ်ႉၼႃႇ။ 06660554507 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ မၼ်းလီၸႂ်ႉ မၼ်းလီၸႂ်ႉၶႃႈ။ 0633520287 ၼႃႇ။ ပေႃးပဵၼ်ၵူၼ်းယိင်းၼႆႉ ၸႂ်ႉ 02 ၼႆႉ လီလႃးလႃးၼႃႇ ယေႃးၵႃႇမီးၼႂ်းတွင်ႉ။ 0805512038 ဢၼ်ၼႆႉ 02 ၼႆႉ ယေႃးၵႃႇမီးၼႂ်းတွင်ႉ ယဝ်ႉၵေႃႈ 01 ၼႆႉ ပဵၼ်သၢႆတႃလူးၼႃႇ သၢႆတႃလူး။ 094378818170 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ မူတ်းယဝ်ႉၶႃႈ တူၺ်းပၼ်မူတ်းယဝ်ႉၶႃႈ ၸႂ်ႉၵူႈၵေႃႉၶႃႈၼေႃႈ။ ပေႃးဝႃႈၶႂ်ႈတူၺ်းမၢႆၽူင်းၼႆၵေႃႈ တႅမ်ႈၶဝ်ႈမႃးၶႃႈၼေႃႈ တႅမ်ႈၶဝ်ႈမႃးၶႃႈ။ 06625 ဢၼ်ၼႆႉဢၢၼ်ႇမႃးၵႄႈ ၸၢႆးႁၵ်ႉၵိုမ်း 081159500302 ဢၼ်ၼႆႉဢမ်ႇလီ ဢဝ်ပႅတ်ႈ 0945528969 ဢၼ်ၼႆႉလီၵႄႈၼႆႉ ပဵၼ်သထေးၼႆႉ။ 0876605471 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ 09691716558 ဢၼ်ၼႆႉလီၶႃႈ။ 0948942768 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ 0661284268 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ မၼ်းမီး 12 ပိူၼ်ႈဢဝ် ပေႃးၵႂႃႇႁဵတ်းၵၢၼ်ၵၼ်လႄႈၵေႃႈ ပိူၼ်ႈဢဝ်ၶႃႈၼႃႇ ၵႂႃႇသမၵ်ႉငၢၼ်းပိူၼ်ႈဢဝ်။ 0993204181 ဢၼ်ၼႆႉၵေႃႈ ဢဝ်ပႅတ်ႈ ႁႃမႂ်ႇ။ 0629035166 ၼႃႇ ၼႆႉ ႁႃပႅတ်ႈ ဢဝ်ပႅတ်ႈ။ 0826148204 ၼႃႇ ပိူၼ်ႈသုၼ်ဢဝ်တူဝ်လဵဝ်ၵႂႃႇၼႃႇ သုၼ်ၼမ်ၼႃႇ။ 0991515887 ဢၼ်ၼႆႉလီၶႃႈ။ 0906724893 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ႁႃမႂ်ႇ။ 099374438363 ၼေႃႈ။ ဢၼ်ၼႆႉမၼ်းမီး 37 ၶႃႈ ပိူၼ်ႈၸႂ်ႉၶႃႈ။ 09691716558 ၼႃႇ။ 092556686899 ဢၼ်ၼႆႉလီၶႃႈ လီတႄႉတႄႉၼႆႉ။ 0935922869 ဢၼ်ၼႆႉလီၶႃႈ။ 0628300772 ဢၼ်ၼႆႉဢမ်ႇလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ 0954491156 ဢၼ်ၼႆႉလီၶႃႈ။ 0992 0994147629 ဢၼ်ၼႆႉဢမ်ႇလီၶႃႈ။ 76 ဢၢႆႈပိူၼ်ႈၸႂ်ႉၶႃႈ။ 76 ၼႆႉ ပိူၼ်ႈၸႂ်ႉ 063-401-2465။ ဢၼ်ၼႆႉ မၼ်းမီး 12 ပိူၼ်ႈၸႂ်ႉၶႃႈ။ ႁႃမႂ်ႇ 063-404-485။ ၸႂ်ႉလႆႈၶႃႈ ၸႂ်ႉလႆႈဢေႃႈ။ 099-599-8576။ ဢၼ်ၼႆႉ ပိူၼ်ႈၸႂ်ႉၶႃႈ။ ဢဝ်ပႅတ်ႈႁႂ်ႈ ႁႃမႂ်ႇ 094-497-4488။ ဢၼ်ၼႆႉလီၶႃႈဢေႃႈ။ 063-401-12465။ ဢၼ်ၼႆႉမီး 12 ဢဝ်ပႅတ်ႈႁႂ်ႈ 093-410-43995။ ဢၼ်ၼႆႉဢမ်ႇလီ။ 063-410-12465 ဢဝ်ပႅတ်ႈႁႂ်ႈ ႁႃမႂ်ႇ 094-840-8970။ ဢၼ်ၼႆႉပႅတ်ႈ ႁႃမႂ်ႇ 062-969-7684။ ဢၼ်ၼႆႉႁႃမႂ်ႇၶႃႈ 76 ပိူၼ်ႈၸႂ်ႉ 098-838-36162 ၼႃႇ။ ဢၼ်ၼႆႉလီၶႃႈ။ 061-4833-3839 ၼႃႇ။ ဢၼ်ၼႆႉၵေႃႈလီၶႃႈ။ 096-917-716-558။ ဢၼ်ၼႆႉၵေႃႈလီၶႃႈ။ 07 ယဝ်ႉၵေႃႈ 8598-2399။ ဢၼ်ၼႆႉလီၶႃႈ။ 098-551-162။ ဢၼ်ၼႆႉလီၶႃႈ။ 095-539-987337။ ဢၼ်ၼႆႉဢမ်ႇလီၶႃႈ ႁႃမႂ်ႇ 06 ၶိုၼ်ႈၵႂႃႇ 062-701-428။ ဢၼ်ၼႆႉႁႃမႂ်ႇၼႃႇ။ 062-959-4726။ ဢၼ်ၼႆႉလႆႈၶႃႈ ၸႂ်ႉလႆႈ။ ၵူၺ်းၵႃႈပဵၼ် 72 ၼႆႉ မၼ်းမီးငိုၼ်းၵႄႈ။ 080-471-1583 ၼႃႇ ႁႃမႂ်ႇၶႃႈ။ 091-997-2557 ၼႃႇ 72 ပိူၼ်ႈၸႂ်ႉၶႃႈ။ 080-717-583။ ပႃးတူဝ်ငိုၼ်းၼေႃႈ၊ ပႃးတူဝ်ငိုၼ်း။ ပေႃးၶႂ်ႈမီးငိုၼ်းၼႆ လူဝ်ႇႁႃမႂ်ႇၶႃႈၼႃႇ။ 062-856-7754။ ဢၼ်ၼႆႉမီး 67 ၶႃႈ၊ 67 ပိူၼ်ႈၸႂ်ႉၶႃႈ။ ႁႃမႂ်ႇၼႃႇ၊ ဢဝ်ပႅတ်ႈႁႂ်ႈႁႃမႂ်ႇ။ တႃၵူၼ်ႈၼႃႇ တူၺ်းၵၼ်ၼႆၶႃႈ။ 094-701-1755 ၼႃႇ။ ဢူဝ်ႈ မၼ်းမီးငိုၼ်းၼႆႉ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇ။ 084-0472 ဢၼ်ၼႆႉၵေႃႈ ႁႃမႂ်ႇၶႃႈ၊ 72 ပိူၼ်ႈၸႂ်ႉ။ 099-402-8535။ ဢၼ်ၼႆႉၵေႃႈ မီးတူဝ်ငိုၼ်းၼႃႇ၊ ႁႃမႂ်ႇ ႁႂ်ႈမီးငိုၼ်း။ 082-483-564224။ ဢၼ်ၼႆႉလီ မီးငိုၼ်းၼမ်ဢႃႈ။ လႄႈၵေႃႈၼေႃႈ မႃးၽူပ်ႉၵၼ်မႂ်ႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၼႃႇ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈၵူႈၵေႃႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႃးၽုၵ်ႇႁူၵ်းၵၼ်ထႅင်ႈၶႃႈၼေႃႈ။ မၼ်းၶၢဝ်းယၢမ်းတဵမ်ၶႃႈဢေႃႈ။ မၼ်းလႆႈၸူဝ်ႈမူင်းပၢႆဢိတ်းၼႃႇၶႃႈ။ မႃးၽုၵ်ႇႁူၵ်းၵၼ်ထႅင်ႈၶႃႈၼေႃႈ။ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ။ ယိၼ်းၸူမ်းတႄႉတႄႉၶႃႈ တီႈမႃးပၼ်ႁႅင်းၶႃႈ။ မႂ်ႇသုင်ၶႃႈ။